သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ၶဝ်ႈမႃးဝႃႈလႆႈယူႇ 2569 ဝႃႇ။ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 8 လွင်ႈမႃးဝႃႈလႆႈယူႇ 6 ၶမ်ႈ။ ပီၶရိတ်ႉ ဝၼ်းထီႉ 16 လိူၼ်ၸုၼ်ႇ ပီ 2025 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတ ပွၵ်ႈၵမ်းထူၼ်ႈၼိုင်ႈ တီႈဝတ်ႉၽြႃးထၢတ်ႈၸွမ်ၼၢၵ်ႈ ဝၢၼ်ႈတႅၼ်းဝၢၼ်ႈလူမ်း ဢိူင်ႇမိူင်းလင်း မိူင်းၵဵင်းတုင် ၼႆႉၵေႃႈ ပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈမႃးသၢင်ႈတိုဝ်းၵမ်တြႃး ဝိပတ်ႉသၼႃႇ ၼႂ်းၶၢဝ်းယၢမ်း 4 မူင်း တေႃႇထိုင် 6 မူင်း ပဵၼ်ၶၢဝ်းယၢမ်းယူႇ 2 ၸူဝ်ႈမူင်း ၼႆႉၵေႃႈ ႁွတ်ႈထိုင်မႃး 6 ဝၼ်းမိူဝ်ႈၼႆႉယဝ်ႉၼႆလႄႈ ပဵၼ်တီႈဢၼ်ႁဝ်းလႆႈမႃး ဢွၼ်ၵၼ်ယၢင်ႈၶဝ်ႈၸူး သဵၼ်ႈတၢင်းၼိပ်ႉပၢၼ်ႇ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆႉၵေႃႈလႆႈ။ မိုဝ်းသွင်ၶၢင်ႈ တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ဢီႇဝိၶဵင်ႇ ဢီႇဝိယၢၼ်းပူၼ်ႉ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၶႃႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇပႅၵ်ႇတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း၊ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းႁူႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈဢၼ်ၼႆ တီႈဝႃႈပဵၼ်ႁဝ်းမီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းၸီႉသင်ႇလႆႈၼႆႉ ဢမ်ႇၶႂ်ႈၶဝ်ႈၼႆၵေႃႈၶဝ်ႈယူႇ၊ ဢမ်ႇၶႂ်ႈဢွၵ်ႇၼႆၵေႃႈဢွၵ်ႇယူႇ၊ ဢမ်ႇၶႂ်ႈပွင်းၼႆၵေႃႈပွင်းယူႇ၊ ဢမ်ႇၶႂ်ႈဝႅပ်ႇၼႆၵေႃႈဝႅပ်ႇ။ ဢၼ်ၼႆႉ မၼ်းပွင်ႇၼႂ်းလွင်ႈတၢင်းတီႈဝႃႈ ဢမ်ႇၸၢင်ႈၵႂႃႇႁႄႉႁပ်ႉတၢပ်ႈမၼ်းလႆႈ တင်ႈတႄႇႁူဝ်ထိုင်တိၼ်ၼႆႉ။ ပေႃးဝႃႈ လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် မၼ်းၵေႃႈႁဵတ်းၵၢၼ်ၶွင်မၼ်းယူႇတိၵ်းတိၵ်း တႄႇတေမႃးတႄႇပတိသၼ်ႇထေႇၼႂ်းတွင်ႉၵေႃႈ ပေႃးမိူဝ်ႈလႂ်ၼႆႉ မၼ်းတိုၵ်ႉပႅတ်ႈယဝ်ႉၼႆၵေႃႈ ႁူႉဝႃႈမၼ်းတေတၢႆ။ ပေႃးၶဝ်ႈယဝ်ႉဢမ်ႇဢွၵ်ႇၵေႃႈတၢႆ၊ ဢွၵ်ႇယဝ်ႉဢမ်ႇၶဝ်ႈၵေႃႈတၢႆ၊ ပွင်းယဝ်ႉဢမ်ႇဝႅပ်ႇၵေႃႈတၢႆ၊ ဝႅပ်ႇယဝ်ႉဢမ်ႇပွင်းၶိုၼ်းၼႆၵေႃႈတၢႆ။ ပေႃးဝႃႈၼၼ်ၼႆ တၢင်းၼႃႈၼႆႉ လိူဝ်သေတၢင်းတၢႆၼႆႉ ဢမ်ႇမီးဢၼ်လႂ်။ ဝၼ်းၼိုင်ႈၵေႃႈဝၼ်းၼိုင်ႈ၊ ဝူင်ႈၼိုင်ႈၵေႃႈဝူင်ႈၼိုင်ႈ၊ လိူၼ်ၼိုင်ႈၵေႃႈလိူၼ်ၼိုင်ႈ၊ ပီၼိုင်ႈၵေႃႈပီၼိုင်ႈဢႃႈ။ တိုၼ်းတေတၢႆမၼ်းမၼ်း။ ၵွပ်ႈၼၼ်ၼႆ ပေႃးဝႃႈမၼ်းၵိုတ်းပႅတ်ႈတၢႆပႅတ်ႈယဝ်ႉၼႆၸိုင် ယဝ်ႉဢႃႈ သုၼ်ႇလႆႈသုၼ်ႇပဵၼ်ၼၼ်ႉဝႃႈၼၼ် ၸၢင်ႈႁဵတ်းၸိူင်ႉႁိုဝ်။ ၵွပ်ႈၼၼ် မိူဝ်ႈၼႆႉ ယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈဢွၵ်ႇ ယင်းတိုၵ်ႉမီးလူမ်းႁၢႆၸႂ်ၶဝ်ႈဢွၵ်ႇၼႆႉ ၵၢၼ်ဢၼ်လႂ်ႁဝ်းယင်းပႆႇယၢမ်ႈႁဵတ်းတိူဝ်ႉ ယင်းပႆႇယၢမ်ႈၽိုၵ်းတိူဝ်ႉၼႆၵေႃႈ ႁဝ်းလူဝ်ႇၶတ်းၸႂ် ႁဵတ်းပေႃးထိုင်တီႈ ၽိုၵ်းပေႃးထိုင်တီႈထိုင်တၢင်း ယႃႇပေပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်း။ ႁဝ်းလူဝ်ႇႁႃၶိင်ႇၶႃႈၶၢဝ်းယၢမ်းတူဝ်ႈတၼ်းႁႂ်ႈလႆႈ။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈႁဝ်း ပိင်းၺၢပ်ႈဝႆႉ ဝၼ်းယၢတ်ႈပိင်းၺၢပ်ႈဝႆႉဝႃႈ ၼႂ်းဝႃႇ 3 လိူၼ်ၼႆႉ ၵွပ်ႈပိူဝ်ႈသင်ၼႆ ၶၢဝ်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ မၼ်းၵေႃႈၸမ်မႃးလွႆးလွႆးဢႃႈ။ ပေႃးပဵၼ်ၶၢဝ်းၽူၼ်ယဝ်ႉၼႆၵေႃႈ ၶဝ်ႈဝႃႇၵေႃႈ မၼ်းၵေႃႈႁိုဝ် မၼ်းၵေႃႈတေထိုင်မႃး။ ၼႂ်းၵၢၼ်ၶဝ်ႈဝႃႇ 3 လိူၼ်ၼႆႉၼႆ ပၼ်သုၼ်ႇလႆႈသုၼ်ႇပဵၼ်ၶွင် ဢုပႃႇသၵ ဢုပႃႇသိၵႃႇ သုၼ်ႇလႆႈသုၼ်ႇပဵၼ်ၶွင်တၵႃႇၶဝ်ၼၼ်ႉၼႃႇ ပေႃးဝႃႈတီႈ ၼႂ်းၶၢဝ်းတၢင်း 3 လိူၼ်ၼၼ်ႉ ၸွင်ႇႁၢမ်ႈ ၸဝ်ႈသင်ႇၶႃႇရႁၢၼ်း ႁႂ်ႈယူႇပဵၼ်တီႈပဵၼ်တၢင်းၼၼ်ႉၼႃႇ ႁႂ်ႈယူႇၸမ်ဝၢၼ်ႈၸမ်ၶူင်ႇ ဢၼ်တီႈပိူၼ်ႈၸၢင်ႈလူလႄလုမ်းလႃးလႆႈ တေလႆႈႁဵတ်း တေလႆႈ မဵတ်ႉတႃႇ ထိုင် ပေႃႈမႄႈဢွၵ်ႇသတ်ႉထႃးၶဝ် ပႃႇသၵ ပႃႇသိၵႃႇၶဝ် တီႈဢၼ်ပိူၼ်ႈလႆႈလဵင်ႉၶဝ်ႈသွမ်းၽၵ်းသွမ်း လႆႈႁဵတ်းဝေႇယႃႇဝိတ်ႉၸ လႆႈလူႇတၢၼ်း ပတ်ႉၸယ သီႇပိူင်သီႇပႃးၼၼ်ႉ ၼင်ႇႁိုဝ်လႄႈ ပိူၼ်ႈတေဢမ်ႇသုမ်းလွၵ်ႇသုမ်းလၢႆၼၼ်ႉ ၽြႃးပဵၼ်ၸဝ်ႈၵေႃႈ ပိၺၢပ်ႈဝႆႉ ၼႂ်းၶၢဝ်းတၢင်းဝႃႈ 3 လိူၼ်ၼႆႉ ၸင်ႇလႆႈပိုတ်ႇဢူဝ်းၵၢတ်ႇ ႁႂ်ႈၵူၼ်းဝၢၼ်ႈၵူၼ်းႁိူၼ်းၶဝ်ၼၼ်ႉ မႃးယွၼ်းသိၼ် ဢဝ်သိၼ်ဢဝ်ထမ်း လႄႈ မႃးထွမ်ႇတြႃး။ ၵွပ်ႈပိူဝ်ႈထိုင်ၶိင်ႇၶၢဝ်းၶၢဝ်းယၢမ်းၼၼ်ႉမႃးၼႆႉ သင်ႇၶႃႇၼႆႉ မၼ်းၸူးၵၼ် ထိုင်မႁႃႇသႃႇဝၵ ဢၵ်ႉၵရသႃႇဝၵ မိူၼ်ၼင်ႇ ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇ မႁႃႇသႃႇဝၵ 80 ၸဝ်ႈၶဝ် ၵမ်ႈၼမ်တႄႉ မၼ်းၸူးၵၼ်ယူႇတီႈလဵဝ်။ လႆႈထွမ်ႇတြႃးၽြႃးပဵၼ်ၸဝ်ႈ မၢင်ၵေႃႉၶႂ်ႈထွမ်ႇတြႃးၸဝ်ႈမွၵ်ႉၵလၢၼ်ႇ ၵေႃႈမိူဝ်းႁႃဝႆႈသႃၸဝ်ႈမွၵ်ႉၵလၢၼ်ႇ၊ မၢင်ၵေႃႉၶႂ်ႈထွမ်ႇတြႃးၸဝ်ႈသႃႇရိပုတ်ႉတရႃႇၼႆႉၵေႃႈ မိူဝ်းဝႆႈသႃထၢမ်ထိုင်ၸဝ်ႈသႃႇရိပုတ်ႉတရႃႇ။ မိူၼ်ၼင်ႇၸဝ်ႈဢၼုရုတ်ႉထၶဝ် ၸဝ်ႈမႁႃႇၵတ်ႉသပ ၸဝ်ႈၵုမႃႇရၵတ်ႉသပ ၸဝ်ႈဢုပလိၶဝ် ၸိူဝ်းၼႆႉၵေႃႈ လႆႈဢေႇတၵထႃႇ ၼႆႉ ၽြႃးပဵၼ်ၸဝ်ႈယုၵ်ႉယွင်ႈပၼ်တင်းၼမ် မီးပဵၼ်တင်းသဵင်ႈၼႆႉ မီးပဵၼ် 80 ပုၼ်ႉ။ တီႈၽြႃးပဵၼ်ၸဝ်ႈယုၵ်ႉယွင်ႈပဵၼ်မႁႃႇသႃႇဝၵ ပဵၼ်ဢေႇတၵထႃႇ တီႈလႆႈဝႃႈပဵၼ်ပွႆးၶိုၼ်းဝႆႉဢႃႈ ပွႆးႁဵတ်းၵၢၼ်တြႃး ပွႆးထွမ်ႇတြႃးၼၼ်ႉၼႃႇ မိူဝ်ႈၵူႈပွၵ်ႈပွၵ်ႈၼၼ်ႉ ၵေႃႈၸဵၼ်းၸႃးတူၺ်းဢႃႈ ၵူၼ်းမိူင်းသႃႇဝတ်ႉထိၼႆႉ သႃႇဝတ်ႉထိၼႆႉ မီးပဵၼ် 70-80 လၢၼ်ႉဝႃႈ။ တီႈလႆႈဝႃႈမိူၼ်ၼမ် မိူၼ်ၼင်ႇၼႂ်းမိူင်းမျၢၼ်ႇမႃႇ ပျီႇထွင်ႇၸုမျၢၼ်ႇမႃႇၼႆႉ ၼႂ်းမိူင်းႁူမ်ႈတုမ် ၼႂ်းမိူင်းမၢၼ်ႈၼႆႉ လႆႈဝႃႈၼမ်လိူဝ်ၼႆႉၵွၼ်ႇ။ ၵူၼ်းတီႈတူၵ်းပဵၼ်ဢရိယႃႇသေႃးတႃႇပၢၼ်ႇ တီႈၵႄႇမၼ်းၼၼ်ႉ တူၵ်းပဵၼ်ဢရိယႃႇသေႃးတႃႇပၢၼ်ႇၵႂႃႇၼႆႉ မီးပဵၼ် 50 လၢၼ်ႉဝႃႈ။ ဢၼ်ပဵၼ်လွင်းသေႃးတႃႇပၢၼ်ႇၼႆႉ မီးယူႇ 10 လၢၼ်ႉဝႃႈ။ ဢၼ်တိုၵ်ႉပဵၼ်ပုတ်ႉထသႃႇသၼႃႇ ဢၼ်ၸႅတ်ႈၼႆႉ မီး 10 လၢၼ်ႉဝႃႈ။ ဢၼ်ပဵၼ်ၵိူင်းတိတ်ႉထိတၢင်းၼွၵ်ႈၼၼ်ႉ မီး 10 လၢၼ်ႉဝႃႈ။ တင်းသဵင်ႈၼႆႉ မီး 80 လၢၼ်ႉၼႆႉၼႃႇ။ ဢရိယႃႇဝႃႈၼၼ်ႉ တင်ႈတႄႇသေႃးတႃႇပၢၼ်ႇ သၵိတႃႇၵၢမ်ႇ ဢၼႃႇၵၢမ်ႇ ၵႂႃႇၸိူဝ်းၼႆႉ ၼႆႉႁွင်ႉဝႃႈ ဢရိယႃႇသဵင်ႈသဵင်ႈ။ ဢရိယႃႇၼႆႉ ၵႂၢမ်းတႆးႁဝ်းၼၼ်ႉ ပွင်ႇဝႃႈႁိုဝ်ၼႆ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်ဝႃႈ။ ဢရိယႃႇၼၼ်ႉ ပုထုၸၼႃႇၼႆႉ ပွၵ်ႈၶိုၼ်းတၢင်းလင်တိၵ်းတိၵ်းဝႃႈ။ ဢရိယႃႇၼၼ်ႉ တင်ႈတႄႇသေႃးတႃႇပၢၼ်ႇ ပေႃးလႆႈတၢႆၸဵတ်းပွၵ်ႈၵေႃႈ ဢဝ်ၼိပ်ႉပၢၼ်ႇ။ ပေႃးပဵၼ်သၵိတႃႇၵၢမ်ႇၼၼ်ႉၼႆ လႆႈတၢႆသၢမ်ၸၢတ်ႈၵေႃႈ ဢဝ်ၼိပ်ႉပၢၼ်ႇ။ ပေႃးပဵၼ်ဢၼႃႇၵၢမ်ႇၼၼ်ႉ လႆႈတၢႆၸၢတ်ႈလဵဝ်ၵေႃႈ ဢဝ်ၼိပ်ႉပၢၼ်ႇ။ ပေႃးပဵၼ်ရႁၢၼ်းတႃႇၼႆႉ တိုၼ်းဢမ်ႇတၢႆဢႃႈ၊ လႆႈၸႂ်ဢမ်ႇတၢႆဢႃႈ။ ၵွပ်ႈပိူဝ်ႈမၼ်းတၢႆပႅတ်ႈမူတ်းယဝ်ႉၼႃႇ ၵိလေႇသႃႇၼႆႉ ဢမ်ႇမီးယဝ်ႉဢႃႈ။ ပေႃးတၢႆၵႂႃႇယဝ်ႉၼႆၵေႃႈ ပဵၼ်ဢၼုပတိသေႇသၼိပ်ႉပၢၼ်ႇ။ မိူဝ်ႈယင်းတိုၵ်ႉမီးတူဝ်တူၼ်ၼၼ်ႉ ပဵၼ်ႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇ။ မၼ်းတေလီပျေႃႇလီမူၼ်ႈ ၵႃႈႁိုဝ်ၵေႃႈဢမ်ႇႁူႉ။ မိူဝ်ႈၵၢပ်ႈပၢၼ်ပူၼ်ႉမႃးၼၼ်ႉ ၸဝ်ႈသင်ႇၶႃႇရႁၢၼ်းပိူၼ်ႈၵေႃႈၼမ် ယဝ်ႉၵေႃႈ ၽြႃးပဵၼ်ၸဝ်ႈၼႆႉ လႆႈၶဝ်ႈဝႃႇၼႂ်းမိူင်းသႃႇဝတ်ႉထိၼႆႉ ၼမ်တီႈသုတ်းဢႃႈ။ ၵွပ်ႈပိူဝ်ႈသင်ၼႆ ႁူမ်ၸူမ်းၸွမ်း ပုၵ်ႉၵူဝ်ႇ တီႈပဵၼ်ဢရိယႃႇ ၵေႃႈဢမ်ႇၵေႇၵေႇလူးၼေႃႈ၊ မီးပဵၼ် 40-50 လၢၼ်ႉၼႆၵေႃႈ မၼ်းၵတ်းၵတ်းယဵၼ်ယဵၼ် မၼ်းဢမ်ႇမီးသိုၵ်းမီးသိူဝ် လႆႈႁွၼ်ႉလႆႈမႆႈ ယွၼ်ႉၶုၼ်ယွၼ်ႉၸဝ်ႈ ၶုၼ်ႁေႃၶမ်းၵေႃႈ ဢွၼ်ႁူဝ်ၵူၼ်းဝၢၼ်ႈၵူၼ်းမိူင်း ဢွၼ်ႁူဝ်ၵူၼ်းၼႂ်းႁၢင်ႈၼႂ်းႁေႃ လူႇလူႇတၢၼ်းတၢၼ်း ဢဝ်သိၼ်ဢဝ်ထမ်း ၵျၢင်ႉတိုဝ်းၵမ်ၽႃႇဝၼႃႇၼႆႉ တူဝ်ၸဝ်ႈၶုၼ်ႁေႃၶမ်းၵေႃႈ ဢွၼ်ႁူဝ်ႁဵတ်းၵမ်းလဵဝ်။ သထေးၶဝ်ၼႆႉၵေႃႈ မိူၼ်ၼင်ႇ ဢၼႃႇထပိၼ်ႇၼိၵသထေး မိူၼ်ၼင်ႇ ၼၢင်းဝိသႃၶႃႇသထေးၼၼ်ႉ သင်ႇၶႃႇဢၢၼ်ႇႁူဝ်မိုၼ်ႇႁူဝ်သႅၼ်ၵေႃႈ လဵင်ႉလႆႈၵူႈဝၼ်းၵူႈဝၼ်းၼႃႇ။ ဝႃႈငၢႆႈငၢႆႈ မီးသထေးၵေႃႈသထေးတႄႉ မီးငိုၼ်းၵေႃႈမီးငိုၼ်းတႄႉ။ သင်ႇၶႃႇၼႆႉ မၼ်းဢမ်ႇၸႂ်ႈၵေႇၵေႇ ဢၢၼ်ႇႁူဝ်မိုၼ်ႇႁူဝ်သႅၼ်မၼ်းၼႃႇ။ လိူဝ်သေၼၼ်ႉၼႆႉ သမ်ႉလဵင်ႉပႃးၵူၼ်းဢၼ်မႃးႁဵတ်းဝေႇယႃႇဝိၸ မိူၼ်ဢၼ်ႁဝ်းမႃးပိုတ်ႇပၢင်တြႃးၵမ်းၼႆႉၼႃႇ။ ပိူၼ်ႈၵေႃႈလႆႈမႃးႁဵတ်း လဵင်ႉဢႃႇႁႃႇရ လႄႈ ပေႃးတေမီးႁႅင်းႁဵတ်းၵၢၼ်တြႃးၵႂႃႇ။ လိူဝ်သေၼၼ်ႉ ဝေႇယႃႇဝိၸလႄႈသင် လိူဝ်သေၼၼ်ႉ ၵူၼ်းၶေႃၵူၼ်းယွၼ်း ၵူၼ်းတီႈဢမ်ႇမီးၶဝ်ႈၵိၼ် ဢမ်ႇမီးပေႃႈမီးမႄႈ ဢမ်ႇမီးၵူၼ်းလုမ်းလႃး ဢမ်ႇမီးလုၵ်ႈမီးလၢင်း ဢမ်ႇမီးႁေႃမီးႁိူၼ်း ၸိူဝ်းၼၼ်ႉ ၵေႃႈမႃးယွၼ်းၵိၼ် ၼႂ်းမိူင်းၵလႃးၼၼ်ႉ။ ပေႃးႁဝ်းယၢမ်ႈမိူဝ်းၼႆႉ ႁဝ်းတေႁၼ် တေႃႇထိုင်ဝၼ်းမိူဝ်ႈလဵဝ်ၵေႃႈ ယင်းတိုၵ်ႉမီးယူႇ ၵူၼ်းယွၼ်းၼၼ်ႉ။ မၼ်းတေပျေႃႇမူၼ်ႈၵႃႈႁိုဝ်ၵေႃႈ ဢမ်ႇႁူႉ မိူဝ်ႈၵၢပ်ႈပၢၼ်မိူဝ်ႈၼၼ်ႉၼၼ်ႉ။ ပေႃးၼႂ်းဝႃႇမႃးၼႆႉၵေႃႈ ဝၼ်းယၢတ်ႈ ပိၺၢပ်ႈဝႆႉဝႃႈ 3 လိူၼ်ၼႆႉ ၸဝ်ႈသင်ႇၶႃႇရႁၢၼ်း ယူႇတီႈလႂ် သဝ်းတီႈလႂ်ၵေႃႈ ပွၵ်ႈၶိုၼ်းမႃး။ မၢင်ၵေႃႉမႃးယူႇၸွမ်းဝတ်ႉ ယူႇတီႈၽြႃးပဵၼ်ၸဝ်ႈ၊ မၢင်ၵေႃႉၵေႃႈယူႇ ၸွမ်းထိူၼ်ႇၸွမ်းပႃႇ တီႈဢၼ်ၸမ်ဝၢၼ်ႈၸမ် ဢၼ်တီႈၸဝ်ႈသင်ႇၶႃႇၶဝ် တီႈၵူၼ်းဢမ်ႇပေႃးၶႂ်ႈထိုင်ၼၼ်ႉ ပိူၼ်ႈၵေႃႈဢွၼ်ၵၼ်ၵႂႃႇ တီႈဢၼ်မီးဝၢၼ်ႈ ၸိူဝ်းၼၼ်ႉ တီႈဢၼ်မေႃလဵင်ႉလူလုမ်းလႃးလႆႈၼၼ်ႉၼႆၵေႃႈ မိူဝ်းယူႇႁိမ်းႁွမ်းၸမ်ၼၼ်ႉ ၼင်ႇႁိုဝ်လႄႈ ပေႃးတေလႆႈမဵတ်ႉတႃႇ ၶဝ်ပေႃးတေလႆႈလူႇလႆႈတၢၼ်း မီးသုၼ်ႇလႆႈသုၼ်ႇပဵၼ်ၼၼ်ႉ လႄႈၵေႃႈ ပိူဝ်ႈသင် ၼႂ်းသႃႇသၼႃႇပုတ်ႉထၽြႃးပဵၼ်ၸဝ်ႈႁဝ်းၼႆႉ မၼ်းမီးၼႃးလီပႅတ်ႇလွၵ်းဝႃႈ မၼ်းပဵၼ်တီႈဢၼ်ၸိူဝ်ႉၽၼ်း ထုၵ်ႇတီႈဝၢၼ်ႇၸိူဝ်ႉဝၢၼ်ႇၽၼ်းဝႃႈ ၼႃးလီပႅတ်ႇလွၵ်းၼႆႉ ပဵၼ်သင်ၼႆ ၼိုင်ႈ သေႃးတႃႇပတ်ႉတိမၵ်ႉ၊ သွင် သေႃးတႃႇပတ်ႉတိၽူဝ်ႇ၊ သၢမ် သတၵႃႇမိမၵ်ႉ၊ သီႇ သတၵႃႇမိၽူဝ်ႇ၊ ႁႃႈ ဢၼႃႇၵႃႇမိမၵ်ႉ၊ ႁူၵ်း ဢၼႃႇၵႃႇမိၽူဝ်ႇ၊ ၸဵတ်း ဢရထမၵ်ႉ၊ ပႅတ်ႇ ဢရထၽူဝ်ႇ။ ဢၼ်ၼႆႉႁွင်ႉဝႃႈ ၼႃးလီပႅတ်ႇလွၵ်း။ ဢၼ်ၼႆႉ ပေႃးၵေႃႈလႆႈဝၢၼ်ႇ ၸိူဝ်ႉၽၼ်းမၼ်းတူၵ်းၵႂႃႇယဝ်ႉၼႆၵေႃႈ ၼိုင်ႈ ၽူၼ်ၵဝ်ႈပီၵေႃႈလီ၊ သွင် ၽူၼ်ၵၢင်ပီၵေႃႈလီ၊ သၢမ် ၽူၼ်ပၢႆပီၵေႃႈလီ။ ၶဝ်ႈဢၼ်ဝႃႈၼႆႉ မၼ်းမၢၵ်ႈၼႆႉ မၼ်းတိုၼ်းမီးဝႃႈ မၼ်းတိုၼ်းတဵမ်တဵမ်ထူၼ်ႈထူၼ်ႈဝႃႈ လႆႈလူႇတၢၼ်ႇၸိူဝ်ႉ ႁႂ်ႈလႆႈတၢၼ်ႇတူၼ်ႈဝႃႈၼၼ်။ ၼႃးလီပႅတ်ႇလွၵ်း တီႈၼိူဝ်ပဵၼ်သင်ၼႆ မိူၼ်ၼင်ႇႁဝ်းယုမ်ႇယမ်ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတၼႃႇ။ မၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃးၵႃႈႁိုဝ်ၼႆၵေႃႈ ႁဝ်းၵေႃႈဝူၼ်ႉဝၢင်းဝႃႈ ပဵၼ်ဢၼတ်ႉတလူး မၼ်းဢမ်ႇၸႂ်ႈၵဝ်။ ၸဵပ်းမႃးတီႈႁူဝ် တီႈၶႃ တီႈမိုဝ်း တီႈတူဝ်ၼၼ်ႉ ယုမ်ႇယမ်ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ယွမ်းႁပ်ႉတုၵ်ႉၶလႆႈလီလီ ၼႆႁွင်ႉဝႃႈ မၼ်းၸမ်မၢၵ်ႈၼႃႇဝႃႈ။ ပေႃးမၼ်းတူၺ်းၵႂႃႇလီလီၼႆၸိုင် ဢတ်ႉတတိတ်ႉထိၼၼ်ႉ တၢင်းႁၼ်ၽိတ်းၼၼ်ႉ ဝိၸိၵိတ်ႉသႃႇ တၢင်းဝူၼ်ႉၽိတ်း ယုမ်ႇၽိတ်းၼၼ်ႉ တူၵ်းလူင်းၵႂႃႇ။ ပေႃးတူၵ်းလူင်းၵႂႃႇယဝ်ႉၼႆၵေႃႈ ပဵၼ်သေႃးတႃႇပတ်ႉတိၽူဝ်ႇ ပဵၼ်ၼႃးလီသွင်လွၵ်းဝႃႈၼၼ် ပေႃးပဵၼ်ၸဝ်ႈသေႃးတႃႇပၼ်ႇ။ ၵေႃႈၼႆ ၸဝ်ႈသေႃးတႃႇပၼ်ႇ သေႃးတႃႇပတ်ႉတိၽူဝ်ႇၼၼ်ႉၼႆ ပေႃးၵျၢင်ႉတိုဝ်းၵမ်တြႃးၼႆ ပိူၼ်ႈႁွင်ႉဝႃႈ သတၵႃႇမိမၵ်ႉဝႃႈ။ မၼ်းတႄႉၵေႃႈ ၶႂ်ႈၵျၢင်ႉၵေႃႈလႆႈ ဢမ်ႇၵျၢင်ႉၵေႃႈလႆႈၼင်ႇၵဝ်ႇ။ ၵူၺ်းၵႃႈ ပေႃးၶႂ်ႈၶၢမ်ႈပူၼ်ႉၵႂႃႇၼႆၵေႃႈ ၶိုၼ်းၵျၢင်ႉၶိုၼ်းၼၼ်ႉၼႃႇ၊ ၶိုၼ်းႁဵတ်းၵၢၼ်တြႃးၶိုၼ်းၼႆၵေႃႈ ပိူၼ်ႈႁွင်ႉဝႃႈ သတၵႃႇမိမၵ်ႉဝႃႈ။ ပေႃးဝႃႈမၼ်းတူၵ်းၵႂႃႇယဝ်ႉၼႆၵေႃႈ ႁွတ်ႈၸွတ်ႇထိုင်ၵႂႃႇတီႈပဵၼ်သတၵႃႇမိၽူဝ်ႇဝႃႈ။ ဢၼ်ၼႆႉပဵၼ်ၼႃးလီယူႇသီႇလွၵ်းဝႃႈ။ ၵမ်းၼႆႉ ၸဝ်ႈသတၵႃႇမိၽူဝ်ႇၼၼ်ႉ သမ်ႉႁဵတ်းၵၢၼ်တြႃးၼႆႉ ၼႆႁွင်ႉဝႃႈ ဢၼႃႇၵႃႇမိမၵ်ႉဝႃႈ။ ပဵၼ်ၼႃးလီႁႃႈလွၵ်းၼၼ်ႉၼႃႇ။ ၵမ်းၼႆႉ ပေႃးမၵ်ႉတူၵ်းၵႂႃႇယဝ်ႉၼႆ ပဵၼ်ဢၼႃႇၵႃႇမိၽူဝ်ႇ ပဵၼ်ၼႃးလီႁူၵ်းလွၵ်းဝႃႈ။ ၵမ်းၼႆႉ ပေႃးၸဝ်ႈဢၼႃႇၵႃႇမိ ႁဵတ်းၵၢၼ်တြႃးၼႆ ပိူၼ်ႈႁွင်ႉဝႃႈ ဢရထမၵ်ႉဝႃႈ ပဵၼ်ၼႃးလီၸဵတ်းလွၵ်းဝႃႈ။ ပေႃးႁွတ်ႈထိုင်ၵႂႃႇတီႈပဵၼ်ဢရထၽူဝ်ႇယဝ်ႉၼႆၵေႃႈ ပဵၼ်ၼႃးလီပႅတ်ႇလွၵ်းဝႃႈ။ ဢၼ်ၼႆႉ ၼႃးလီၼႂ်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်း မီးယူႇပႅတ်ႇလွၵ်း။ ၵမ်းၼႆႉ မိူၼ်ၼင်ႇၸိူဝ်ႉၽၼ်းလီလူးၼႆႉ မိူၼ်ႁဝ်းမီးတၢမ်ၵိူတ်ႇ တၢမ်ၸေႇတၼႃႇ တၢမ်ဢဝ်သတ်ႉထႃႇတူဝ်ၸဝ်ႈၵဝ်ႇဝႃႈ ၸိူဝ်ႉၽၼ်းတီႈဢၼ်ႁဝ်းႁႃမႃး ၵပ်းၵၢႆႇလူၺ်ႈလွင်ႈဢုတ်ႉၸႃႇၶူဝ်းၶွင် ပတ်ႉၸယသီႇပိူင်သီႇပႃး ဢၼ်ႁဝ်းလႆႈမႃးလူႇမႃးတၢၼ်းၼၼ်ႉ ႁဝ်းလႆႈမႃးဝၢၼ်ႇဝႆႉၼႂ်းၼႃးသႃႇသၼႃႇၽြႃးပဵၼ်ၸဝ်ႈၼႆႉ ၵေႃႈတေလႆႈပဵၼ်ၸိူဝ်ႉၽၼ်းလီ ပဵၼ်ငိုၼ်းၸႅတ်ႈငိုၼ်းၸၢင်ႇ ငိုၼ်းဢၼ်ႁႃမႃးၸွမ်းဝႃႇၸွမ်းႁႅင်းႁဝ်းတႄႉတႄႉ ဢမ်ႇၵႂႃႇပႅတ်ႉၵႂႃႇလႅၼ် ၵႂႃႇယႃႉလၵ်ႉၵႂႃႇၸူၼ်ပိူၼ်ႈမႃး ၼၼ်ႉႁွင်ႉဝႃႈၸိူဝ်ႉၽၼ်းလီဝႃႈ။ ၽူၼ်ၵဝ်ႈပီၵေႃႈလီၼႆႉ တၢမ်မီးသတ်ႉထႃႇ တီႈဢၼ်ႁဝ်းၵိူတ်ႇၶိုၼ်ႈမႃး ဢမ်ႇလႆႈဝၵ်းၶၼ် ဢမ်ႇလႆႈတဵၵ်းတဵင်ၵၼ် တၢမ်ၸေႇတၼႃႇ တီႈဢၼ်ႁဝ်းႁၼ်ၼႆႉ မီးၸေႇတၼႃႇ ၶႂ်ႈလူႇၶႂ်ႈတၢၼ်းၼႆႉ ဢၼ်ၼႆႉႁွင်ႉဝႃႈၼႃးလီ ပိူၼ်ႈႁွင်ႉဝႃႈ ၽူၼ်ၵဝ်ႈပီၵေႃႈလီဝႃႈ။ ၵေႃႈၼႆ သွင်မႃးၼႆႉ ၽူၼ်ၵၢင်ပီၵေႃႈလီၼႆႉ မိူဝ်ႈႁဝ်းႁဵတ်းၼၢၼ်း တီႈႁဵတ်းႁႂ်ႈႁဝ်းတိုၵ်ႉဢွၵ်ႇငိုၼ်းၸူၵ်းငိုၼ်းၸူၵ်းသင်ၼၼ်ႉၼႃႇ မိူၼ်ႁဝ်းႁဵတ်းဝိႁၢၼ်ၼႆႉသင် ႁဵတ်းဝတ်ႉႁဵတ်းဝႃးၼႆႉသင်ၼႆႉ ႁဝ်းဝႃႈ ဢမ်ႇပဵၼ်သင် ႁဵတ်းၵိူဝ်သဵင်ၵိူဝ် ႁဝ်းတေဢၢၼ်းႁဵတ်းႁႂ်ႈမၼ်းယဝ်ႉ ႁႃတေဢဝ်ပုၼ်ႈၽွၼ်းၵူၺ်းၼႆ သတိဝႃႈမၼ်းယၢမ်ႈမီးၼႃႇၼေႃႈ။ ၵေႃႈၼႆ ပေႃးႁဵတ်းၵႂႃႇႁဵတ်းမႃး ဢၢၼ်းတႄႉတေဢၢၼ်းသဵင်ႈမွၵ်ႈ 100 ၼႆ ႁဝ်းဝႃႈ ႁဵတ်းၵႂႃႇႁဵတ်းမႃး ၶႂ်ႈသဵင်ႈပဵၼ် 1000 ပုၼ်ႉၼႆသင်ၸိူဝ်းၼႆႉ မၼ်းတႄႉဢၢၼ်းဝႆႉပဵၼ် 100 ၵူၺ်း ၵူၺ်းၵႃႈ ထိုင်တီႈမိူဝ်ႈၸူၵ်း ၸူၵ်း ၸူၵ်း ၸူၵ်းမႃးၼႆႉ ၶႂ်ႈၵၢၼ်ႉမႃးၼႆႉၵေႃႈ ၸၢင်ႈမီး မၢင်ပွၵ်ႈ ႁဵတ်းၵၢၼ်လူႇၵၢၼ်တၢၼ်းၼႆႉၵေႃႈ သမ်ႉႁၢင်ႉပႅတ်ႈၼႆႉၵေႃႈ သမ်ႉၸၢင်ႈမီး။ ၵူၺ်းၵႃႈ မၼ်းၶႂ်ႈဢွၵ်ႇၸိူင်ႉႁိုဝ်ၼႆ ဢၢၼ်းဝႆႉၸိူင်ႉ မၼ်းပဵၼ်ၵႂႃႇၸိူင်ႉၵေႃႈ ပိူဝ်ႈတူဝ်ၸဝ်ႈၵဝ်ႇၼႆႉၵေႃႈ ၶႂ်ႈႁဵတ်းႁႂ်ႈမၼ်းလီလီၶႅမ်ႉၶႅမ်ႉ ႁႂ်ႈမၼ်းယူႇလႆႈႁိုင်ႁိုင်။ ဢမ်ႇၸႂ်ႈႁဵတ်းလဵၼ်ႈလဵၼ်ႈလေႃႈလေႃႈ ႁဵတ်းၵေႃႈ ႁိုင်ပေႃးႁၢင်ႈလီႁူႁၢင်ႈလီတႃ ႁိုင်ပေႃးပဵၼ်တီႈဢၼ်လီၶႂ်ႈဝႆႈၶႂ်ႈသႃ လီၶႂ်ႈယူႇၶႂ်ႈသဝ်းၼႆႉ မီးလွင်ႈတၢင်းၸႂ်တုမ်ႉတိူဝ်ႉ မီးလွင်ႈတၢင်းၸႂ်တူၵ်းၼႆႉ ႁွင်ႉဝႃႈ ၽူၼ်ၵၢင်ပီယူႇၼၼ်ႉ။ ၵမ်ႈၼမ်ၼႆႉ ၽူၼ်ၵၢင်ပီမၼ်းၵႆႉလူႉ ပေႃးၸူၵ်းဢဝ်ၸူၵ်းထႅင်ႈ မၼ်းမီးယဝ်ႉၼႃႇ။ ဢဝ်သထႃႇမၼ်းတူၵ်းပႅတ်ႈၼႆၵေႃႈ သမ်ႉၸၢင်ႈမီးၼၼ်ႉ။ ၵေႃႈၼႆ ၽူၼ်ပၢႆပီ တီႈဢၼ်ႁဝ်းလႆႈႁဵတ်းလႆႈလူႇလႆႈတၢၼ်းၼၼ်ႉၼႆႉ ႁဝ်းယႃႇပေဝႆႉၸႂ်လူႇတႃႇပုၵ်ႉၵူဝ်ႇ။ မၢင်ပွၵ်ႈၼႆႉ ႁဝ်းၵႆႉ ႁဝ်းဝႆႉၸႂ်ဝႃႈ ႁဝ်းသထႃႇၸဝ်ႈပႃးၼႆႉၼႆႉ ႁဝ်းလူႇၵူၺ်း။ ၵေႃႈၼႆ ဝၢႆးသေၼၼ်ႉမႃး ၸဝ်ႈပႃးၼၼ်ႉ သမ်ႉၽိတ်းသိၼ်ၽိတ်းထမ်းၼႆႉ ဢဝ်ထၢၵ်ႈလူင်းၵႂႃႇၼႆ ၸိူင်ႉၼႆ ယူႇမိူင်းလႄႈ ၸိူင်ႉၼႆ သထႃႇႁဝ်းသမ်ႉၸၢင်ႈတူၵ်းၶႃႈ။ ဢလူဝ်း ၵဝ်ၵၢၼ်ႉႁဵတ်းပၼ်လီလီငၢမ်းငၢမ်း ယူႇၵႃႈႁိုင်ပေႃးထၢၵ်ႈဢလူဝ်း ၸိူင်ႉၼႆၵေႃႈ သထႃႇႁဝ်းၸၢင်ႈတူၵ်းဝႃႈ ၽူၼ်ပၢႆပီၼၼ်ႉ။ ႁဝ်းလူဝ်ႇဝႆႉၸႂ် တီႈဢၼ်ႁဝ်းလူႇႁဝ်းတၢၼ်းမႃး ၼႂ်းသႃႇသၼႃႇပုတ်ႉထ ၵမ်းၽြႃးပဵၼ်ၸဝ်ႈၼၼ်ႉ ယိူင်းၸူးထိုင်သင်ႇၶႃႇတင်းသဵင်ႈ ၸဝ်ႈၼိုင်ႈၵေႃႈၸဝ်ႈၼိုင်ႈ ပႃးၼိုင်ႈၵေႃႈပႃးၼိုင်ႈ ၸဝ်ႈၼိုင်ႈၵႂႃႇၵေႃႈၸဝ်ႈၼိုင်ႈ တေမႃးၼင်ႇၵဝ်ႇ။ လႄႈၵေႃႈ ပိူဝ်ႈဢၼ်ႁဝ်းလူႇၼႆႉ လူႇပုၼ်ႈတႃႇသႃႇသၼႃႇပုတ်ႉထ ၵမ်းၽြႃးပဵၼ်ၸဝ်ႈ ၸဝ်ႈသင်ႇၶႃႇရႁၢၼ်း ပႃးလႂ်ၵေႃႈယဝ်ႉ ပေႃးလႆႈမႃးယူႇမႃးသဝ်းၼႆၵေႃႈ လီယဝ်ႉ။ ဢမ်ႇၸႂ်ႈဝႃႈ ပုၼ်ႈတႃႇၵေႃႉလဵဝ် ဢမ်ႇၸႂ်ႈၼႆ ႁဝ်းယင်းဢၢၼ်းတေလႆႈလူႇထိုင်သင်ႇၶႃႇတင်းသဵင်ႈ ယင်းဢၢၼ်းလူႇထိုင်သႃႇသၼႃႇပုတ်ႉထ ၵမ်းၽြႃးပဵၼ်ၸဝ်ႈႁဝ်းဢႃႈ။ ပေႃးပဵၼ်ၼၼ်မႃး ၽႂ်ၶႂ်ႈပဵၼ်ၸိုဝ်ႈၸဝ်ႈပႃးလႂ် ၶႂ်ႈႁဵတ်းႁိုဝ်ၵေႃႈယဝ်ႉဢႃႈ၊ ၶဝ်ႁဵတ်းၵေႃႈပဵၼ်လွင်ႈၶဝ်ဢႃႈ၊ ၶဝ်ၽိတ်းၵေႃႈပဵၼ်လွင်ႈၶဝ်ၽိတ်းဢႃႈ။ ၽႂ်ႁဵတ်းလီၵေႃႈလႆႈလီ ႁဵတ်းႁၢႆႉၵေႃႈလႆႈႁၢႆႉ၊ ၶဝ်ႁဵတ်းဢမ်ႇလီ ၶဝ်လႆႈဢမ်ႇလီ ၸိူင်ႉၼၼ်ၵႄႈ ႁဝ်းဢမ်ႇပေႃးလူဝ်ႇလႆႈ ၸႂ်တူၵ်းယွၼ်ႉမၼ်းၼႆၵေႃႈ ပိူဝ်ႈႁဝ်းလူႇၼၼ်ႉ ႁဝ်းလူဝ်ႇလႆႈယိူင်းဢၢၼ်းလူႇထိုင် ၸဝ်ႈသင်ႇၶႃႇတင်းသဵင်ႈ ယိူင်းဢၢၼ်းလူႇထိုင်သႃႇသၼႃႇပုတ်ႉထဝႃႈ။ ပေႃးပဵၼ်ၸိူင်ႉၼၼ်ၸိုင်ၼႆ ၼိုင်ႈ ၼႃးၵေႃႈလီ၊ သွင် ၸိူဝ်ႉၽၼ်းၵေႃႈလီ၊ သၢမ် ၽူၼ်ၵဝ်ႈပီၵေႃႈလီ ၽူၼ်ၵၢင်ပီၵေႃႈလီ ၽူၼ်ပၢႆပီၵေႃႈလီ ၼၼ်ႉၼၼ်ႉ ၵၢင်ၸႂ်မုင်ႈမွင်းသူးတွင်း ဢၼ်ႁဝ်းၶႂ်ႈပဵၼ်ၼၼ်ႉ တိုၼ်းတဵမ်ထူၼ်ႈဝႃႈ ဢၼ်ႁဝ်းသူးတွင်းဝႆႉၼၼ်ႉ။ ၵူၺ်းၵႃႈ ယႃႇပေသူးတွင်း ၶႂ်ႈၵိူတ်ႇၶႂ်ႈထဝ်ႈတင်းဝႃႈ။ သူးတွင်းၸိူင်ႉႁိုဝ်ၼႆ ႁႂ်ႈႁဝ်းလႆႈပူၼ်ႉတုၵ်ႉၶ လႆႈထိုင်သုၶ တီႈၵတ်းယဵၼ်ႁေၵမ်းဝႃႈ။ မိူၼ်ဢၼ်တြႃးပုတ်ႉထၵမ်းၽြႃးပဵၼ်ၸဝ်ႈ ၸဝ်ႈရႁၢၼ်းတႃႇၶဝ် ၸဝ်ႈဢရိယႃႇၶဝ်လႆႈၼၼ်ႉၼႆၵေႃႈ ႁဝ်းလႆႈႁေၵမ်းဝႃႈ။ ၵမ်းလိုၼ်းသုတ်းမႃးၼႆႉ ႁဝ်းလႆႈမၵ်ႉတြႃး ၽူဝ်ႇတြႃးႁေၵမ်း လႆႈပူၼ်ႉတုၵ်ႉၶ ထိုင်သုၶႁေၵမ်းၼႆႉ ပေႃးသူးတွင်းၸိူင်ႉၼႆတႄႉ လီဝႃႈ။ ၵွပ်ႈပိူဝ်ႈမၼ်းသူးတွင်း တႃႇၶႂ်ႈပူၼ်ႉမူၼ်ႉလွတ်ႈလူး။ ပေႃးသူးတွင်းဝႃႈ ႁဝ်းၵိူတ်ႇမႃးၼႂ်းၽဝၸၢတ်ႈပၢၼ်လႂ် ပဵၼ်ၵူၼ်းလီ ပဵၼ်ၽီမျၢတ်ႈ ႁႂ်ႈလႆႈမၢၵ်ႈမီးလီပဵၼ် ဢုသေႇသေႇ ႁၢင်ႈလီႁၢင်ႈငၢမ်းၼႆတႄႉ တိုၵ်ႉမိူဝ်ႈၵူၺ်းၼၼ်ႉ ၵွပ်ႈပိူဝ်ႈႁၢင်ႈၶႂ်ႈၵိူတ်ႇလူး။ ဢမ်ႇၶႂ်ႈယမ်ႉပႆႇဢိမ်ႇလူး တၢင်းၵိူတ်ႇတၢင်းတၢႆၼၼ်ႉ။ လႄႈ ယူႇလၢႆလွင်ႈလူႇလွင်ႈတၢၼ်းၼၼ်ႉၼႆ ပေႃးမေႃယွၼ်း ဢၼ်လမ်ႇလွင်ႈမၼ်းၼႆႉ ႁဝ်းလူဝ်ႇယွၼ်းသုင်သုင်ဢွၼ်တၢင်းဢႃႈ။ မၼ်းတူၵ်းမႃးၵေႃႈ မၼ်းၸဵပ်း။ ၶိုဝ်းႁဝ်းလႆႈဝႃႈ ၸွတ်ႇထိုင်ၼိပ်ႉပၢၼ်ႇ တီႈၵတ်းယဵၼ် ထမ်းဢၼ်ဢမ်ႇႁူႉ ဢမ်ႇလႆႈယိၼ်းလႆႈထွမ်ႇ ၼၼ်ႉၵေႃႈ ႁႂ်ႈလႆႈယိၼ်းလႆႈထွမ်ႇ။ ဢၼ်ၸဝ်ႈၶဝ်လႆႈၼၼ်ႉၼႆႉ ၶိုဝ်းႁဝ်းလႆႈမိူၼ်ၼင်ႇ ၸဝ်ႈၶဝ်လႆႈႁေၵမ်းၼႆႉ ဢၼ်ဢမ်ႇပႆႇႁူႉၵေႃႈ ႁႂ်ႈမၼ်းလႆႈႁူႉ၊ ဢမ်ႇပႆႇႁၼ်ၵေႃႈ ႁႂ်ႈမၼ်းလႆႈႁၼ် တြႃး မၵ်ႉတြႃး ၽူဝ်ႇတြႃးၼႆႉၼႆႉ သူးတွင်းမဵဝ်းၼႆႉၼႆႉ လီဝႃႈ။ တီႈၵႄႇသုတ်းမၼ်း ႁဝ်းဢမ်ႇပႆႇလႆႈတြႃး ဢမ်ႇပႆႇလႆႈမၵ်ႉလႆႈၽူဝ်ႇ တူၺ်းၵေႃႈ ႁဝ်းတူၵ်းၸဵပ်းၼၼ်ႉ လႆႈထိုင်ၼိပ်ႉပၢၼ်ႇၵေႃႈ မၼ်းယူႇၼႂ်းမိူင်းသဝၼ်ၵေႃႈ ယင်းလီလူး။ လႆႈပဵၼ်ၶုၼ်ၽီၼၢင်းၽီၵေႃႈ ယင်းသၵ်ႉသႃႇၼႃႇ။ မၼ်းလူဝ်ႇမေႃသူးတွင်းၸိူင်ႉၼၼ်ဝႃႈ။ ၵေႃႈၼႆ ႁဝ်းသမ်ႉသူးတွင်းပဵၼ် ၶိုဝ်းလႆႈပဵၼ်ၶုၼ်ၽီၼၢင်းၽီၼႆႉ ႁိုဝ် မၼ်းသမ်ႉပဵၼ်ၼေႃႈ တေႁဵတ်းႁိုဝ်လႃႇ။ မၼ်းၵေႃႈယၢပ်ႇမၼ်းၼႃႇ။ ႁဝ်းသူးတွင်းၼႆႉ ၶႂ်ႈပဵၼ်ၵူၼ်းလီၽီမျၢတ်ႈဢႃႈ။ ၵူၺ်းၵႃႈ ပေႃးထိုင်မိူဝ်ႈတၢႆမႃးၼႆႉ သမ်ႉပဵၼ်လႆႈလူး သမ်ႉၵႂႃႇတူၵ်းၼႃးလၢႆးၼႆၵေႃႈ ပွင်ႇဝႃႈ မၼ်းသုမ်းပႅတ်ႈဢႃႈ။ ၵွပ်ႈပိူဝ်ႈၼၼ် ပေႃးႁဝ်းသူးတွင်းဝႆႉသုင်သုင်ၼႆႉ မၼ်းတူၵ်းမႃး မၼ်းၸဵပ်းဢႃႈ။ ယၢင်ႇလီမၼ်းၵေႃႈ လႆႈယူႇၼႂ်းမိူင်းသဝၼ် မိူင်းၽီဝႃႈ၊ တီႈတႅမ်ႇမၼ်းၵေႃႈ လႆႈၶိုၼ်းၵိူတ်ႇမႃးပဵၼ်ၵူၼ်း ၵေႃႈယင်းသၵ်ႉသႃႇ ၵေႃႈယင်းလီၼၼ်ႉၼႃႇ ႁဝ်းဝႃႈ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းသမ်ႉပွၵ်ႈၶိုၼ်းမိူဝ်းၶိုၼ်း တီႈၼႂ်းမိူင်းသႃႇဝတ်ႉထိၼၼ်ႉ ၵွပ်ႈပိူဝ်ႈဢရိယႃႇၶဝ်ၵေႃႈ တဵမ်ၵႂႃႇ မူတ်းမူတ်းသဵင်ႈသဵင်ႈ။ ပိူၼ်ႈၵေႃႈ ႁူမ်ၸူမ်းၶဝ်ႈမႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈ လႆႈမႃးထွမ်ႇထမ်း ထွမ်ႇယိၼ်းထမ်း။ ႁဝ်းၵေႃႈလႆႈယိၼ်းၼၼ်ႉၼႃႇ ပေႃးၽြႃးပဵၼ်ၸဝ်ႈႁဝ်း လႆႈႁေႃးတြႃးၵႂႃႇ တီႈၵႆႉမီးပႃႇလိဝႆႉ ဢၼႃႇထပိၼ်ႇတိၵသတ်ႉထီႇၼၼ်ႉ တီႈဝတ်ႉၸေႇတဝၼဢႃႇရၢမ်းၼၼ်ႉ မၢင်ၵေႃႉပေႃးလႆႈထွမ်ႇတြႃးၵႂႃႇ တႄႉဝႃႈတူၵ်းပဵၼ်လႆႈတြႃးထူးၵႂႃႇ။ လႆႈပဵၼ်သေႃးတႃႇပၼ်ႇၵႂႃႇယူႇ မၢင်ပွၵ်ႈၵေႃႈပဵၼ်ယူႇ 84,000၊ မၢင်ပွၵ်ႈၵေႃႈဢၢၼ်ႇႁူဝ်မိုၼ်ႇမၼ်း၊ မၢင်ပွၵ်ႈၵေႃႈဢၢၼ်ႇႁူဝ်ႁဵင်မၼ်းၼႆႉ။ ၽြႃးပဵၼ်ၸဝ်ႈႁဝ်းၵေႃႈႁေႃးတြႃး ၵေႃႈလႆႈထွမ်ႇလႆႈယိၼ်းၵၼ်။ ၵွပ်ႈပိူဝ်ႈၼၼ်ၼႆႉ မၼ်းပဵၼ်သုၼ်ႇလႆႈသုၼ်ႇပဵၼ် ပုၼ်ႈတႃႇတၵႃႇ။ ၵွပ်ႈပိူဝ်ႈၶၢဝ်းၽူၼ် ၼႂ်းၶၢဝ်းတၢင်း 3 လိူၼ်ၼႆႉ တေၵႂႃႇၵႃႉၵႂႃႇၶၢႆၵေႃႈ မၼ်းၸၢင်ႈၵႃႉၸၢင်ႈၶၢႆတႄႉတႄႉၼၼ်ႉၼႃႇ။ တေႁဵတ်းၵၢၼ်သင်တႄႉတႄႉၵေႃႈ မၼ်းၸၢင်ႈႁဵတ်းတႄႉတႄႉၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၼႂ်းၸူဝ်ႈဢၼ်မီးၵၢၼ်ႁဵတ်းတႄႉတႄႉၼၼ်ႉၼႃႇၼၼ်ႉၼႆၵေႃႈ တေလႆႈမီးသုၼ်ႇလႆႈသုၼ်ႇပဵၼ် လႆႈမႃးႁဵတ်းၵၢၼ်တၢင်းလီ လႆႈမႃးၵမ်သိၼ် လႆႈမႃးထွမ်ႇတြႃး လႆႈမႃးၵျၢင်ႉတိုဝ်းၵမ်တြႃး လႆႈမႃးလူႇမႃးတၢၼ်း ၸိူဝ်းၼႆႉၵေႃႈ ၵွပ်ႈပိူဝ်ႈမၼ်းပဵၼ်သုၼ်ႇလႆႈသုၼ်ႇပဵၼ်ၶွင်တၵႃႇ။ ပုၼ်ႈၸဝ်ႈၼႆႉၵေႃႈ တေလႆႈယူႇပဵၼ်တီႈပဵၼ်တၢင်းၼၼ်ႉ။ ပေႃးဝၢႆးဢွၵ်ႇဝႃႇၵႂႃႇယဝ်ႉၼႆတႄႉၵေႃႈ ၵႂႃႇၽႂ်ၵႂႃႇမၼ်း ၵႂႃႇယူႇၵႂႃႇႁႃတြႃး ၼႂ်းထိူၼ်ႇၼႂ်းပႃႇ ၵႂႃႇဝၢၼ်ႈၼႂ်းမိူင်းၼႃႇ ၵႂႃႇတီႈဢၼ်ၵတ်းၵတ်းယဵၼ်ယဵၼ် ပေႃးၶၢဝ်းၽူၼ်မူတ်းၵႂႃႇယဝ်ႉၼႆၵေႃႈ ပိူၼ်ႈၵေႃႈဢွၼ်ၵၼ် ၸဝ်ႈသင်ႇၶႃႇရႁၢၼ်းၼႃႇ သမ်ႉယူႇတီႈလဵဝ် ၵမ်းၼႆႉ တီႈလႂ်မၼ်းၵတ်းယဵၼ် တီႈလႂ်မၼ်းၸႂ်ၼိမ် ဢွင်ႈတီႈဢၼ်မၼ်းသၢင်ႇထုၵ်ႇၼႆႉ မီးယူႇသီႇပိူင်ဝႃႈ။ တိုင်သဵင်ႈၼႆႉ ဢၼ်သၢင်ႇထုၵ်ႇၼႆႉသွင်ပိူင် ဢၼ်ဢမ်ႇသၢင်ႇထုၵ်ႇၼႆႉသွင်ပိူင်ဝႃႈ။ ၼႆႉ ၽြႃးပဵၼ်ၸဝ်ႈႁဝ်းႁေႃးဝႆႉပၼ် လုၵ်ႈႁၵ်ႉၽြႃးပဵၼ်ၸဝ်ႈ။ ဢွင်ႈတီႈမၢင်တီႈၼႆႉၼႆႉ ၵတ်းၵေႃႈၵတ်းပူၼ်ႉ ပေႃးမႆႈၵေႃႈမႆႈပူၼ်ႉ ႁိင်ႉၵေႃႈလိူင်ႇ ယုင်းၵေႃႈလိူင်ႇ ၸိူင်ႉၼႆ။ တီႈယူႇတီႈသဝ်းၵေႃႈ ပဵၼ်ဢၼ်ယၢပ်ႇယဵၼ်းၼႆႉ ဢႃႇႁႃႇရတၢင်းၵိၼ် ပတ်ႉၸယသီႇပိူင်သီႇပႃးၼႆႉၵေႃႈ ဢမ်ႇတဵမ်ထူၼ်ႈ ၸႂ်ၵေႃႈဢမ်ႇၼိမ် သမႃႇထိၵေႃႈဢမ်ႇလႆႈ။ ၵၢၼ်တီႈထၢမ်တြႃးၼႆႉ တေမီးၵူၼ်းပျႃးတြႃးၼႄၼႆၵေႃႈဢမ်ႇမီးၼႆႉ ယႃႇပေယူႇဢႃႈ မၼ်းလီဝႃႈၼၼ်ႉ တီႈမဵဝ်းၼၼ်ႉ လူဝ်ႇပၢႆႈဝႆးဝႆးၵမ်းလဵဝ်ဢႃႈ တီႈဢၼ်လီယူႇၼႆႉၼိုင်ႈ။ ၵေႃႈၼႆ သွင်မႃး တီႈဢၼ်လီယူႇ သမ်ႉမီးထႅင်ႈသွင်ဝႃႈ။ တီႈၼၼ်ႈတႄႉ ပတ်ႉၸယသီႇပိူင်သီႇပႃးၼႆႉၵေႃႈ တဵမ်ထူၼ်ႈ ၵတ်းပူၼ်ႉ မႆႈပူၼ်ႉ လွင်ႈယူႇလွင်ႈသဝ်း ဝေႇယႃႇဝၸ်ႉၸ ယင်းၵေႃႈ တဵမ်တဵမ်ထူၼ်ႈထူၼ်ႈ။ ၵူၺ်းၵႃႈ ၸႂ်သမ်ႉဢမ်ႇၼိမ် ပၺ်ႇၺႃႇသမ်ႉဢမ်ႇၵိူတ်ႇ သမႃႇထိၵေႃႈ သမ်ႉဢမ်ႇမီးၼၼ်ႉ။ ၵၢၼ်ႁဝ်းတေထၢမ်တြႃးတီႈၽႂ်ၼႆၵေႃႈ ဢမ်ႇမီးၼႆၼၼ်ႉ ယႃႇပေယူႇဢႃႈ ပၢႆႈဝႆးဝႆးဝႃႈ။ မၼ်းထုရသင် မီးဢထိပ်ႉပႄႇသင်ဝႃႈ ပေႃးဢမ်ႇမီးပိၺ်ႇၺႃႇ ဢမ်ႇမီးသမႃႇထိ ဢမ်ႇမီးသတိၼႆႉ။ ၵေႃႈၼႆ သၢမ်မႃး တီႈတီႈၼၼ်ႈၼၼ်ႉ ၵတ်းပူၼ်ႉၼႃႇ မႆႈပူၼ်ႉၼႃႇ ယုင်းၵေႃႈလိူင်ႇ ႁိင်ႉၵေႃႈလိူင်ႇ ၶဝ်ႈၵေႃႈတွၼ်ႈတႄႉဢိမ်ႇ ပေႃးလႆႈၵိၼ် တႃႇလႂ်တႃႇၼၼ်ႉၵူၺ်း ဢမ်ႇမီးၵိၼ်လူၼ်ႉၵိၼ်လိူဝ် ဢမ်ႇလႆႈၵိၼ်ထၢင်ႇႁၢင်ႈၼၼ်ႉၼႃႇၼေႃႈ။ ၵူၺ်းၵႃႈ ၸႂ်သမ်ႉၼိမ် သမႃႇထိၵေႃႈသမ်ႉၵိူတ်ႇ ၺၢၼ်ႇပိၺ်ႇၺႃႇၵေႃႈသမ်ႉၵိူတ်ႇ။ တႃႇတေထၢမ်တြႃးၼႆႉၵေႃႈမီး ၼႆႁႂ်ႈဢူတ်းဢဝ်ယိူၼ်ႉဢဝ် တီႈၼၼ်ႈတႄႉလီဝႃႈ။ ႁဝ်းၵိူတ်ႇမႃးၼႆႉ ဢမ်ႇၸႂ်ႈၵိၼ်ၵူႈၶိင်ႇၵူႈၶၢဝ်းယၢမ်း ပိူဝ်ႈလူဝ်ႇႁႂ်ႈဢသၢၵ်ႈႁဝ်း သိုပ်ႇတေႃႇၵႂႃႇၵူၺ်းဝႃႈ။ ဢၼ်ၼၼ်ႉၵေႃႈလီယူႇယူႇဝႃႈ။ ၵေႃႈၼႆ သီႇမႃး ဢွင်ႈတီႈၼၼ်ႈ ၵတ်းၵေႃႈဢမ်ႇၵတ်းပူၼ်ႉ မႆႈၵေႃႈဢမ်ႇမႆႈပူၼ်ႉ ႁိင်ႉၵေႃႈဢမ်ႇပေႃးလိူင်ႇ ယုင်းၵေႃႈဢမ်ႇပေႃးလိူင်ႇ ပတ်ႉၸယသီႇပိူင်သီႇပႃးၼႆႉၵေႃႈ တဵမ်တဵမ်ထူၼ်ႈထူၼ်ႈ ၸႂ်ၵေႃႈၼိမ် သမႃႇထိၵေႃႈၵိူတ်ႇ သတိၵေႃႈၵိူတ်ႇ ၺၢၼ်ႇပိၺ်ႇၺႃႇၵေႃႈၵိူတ်ႇ။ ယႃႇပေပၢႆႈဢဝ်ဝႃႈ ႁႂ်ႈတၢႆတီႈၼၼ်ႈၼႃႇ ႁႂ်ႈယူႇတေႃႇၸူဝ်ႈၵႂႃႇဝႃႈ။ ဢွင်ႈတီႈၼႆႉၵေႃႈ မၼ်းၵေႃႈဢမ်ႇမိူၼ်ၵၼ်ၼၼ်ႉၵေႃႈ ပေႃးဝႃႈမၼ်းႁဵတ်းႁႂ်ႈႁဝ်းၸႂ်သီသီသုၵ်ႉသၵ်ႉ ႁဵတ်းႁႂ်ႈႁဝ်းၸႂ်ပူင်ႉၸႂ်ပိဝ် ႁဵတ်းႁႂ်ႈသမႃႇထိႁဝ်းဢမ်ႇမီး ႁဵတ်းႁႂ်ႈႁဝ်းပိၺ်ႇၺႃႇႁဝ်းဢမ်ႇၵိူတ်ႇၼႆၵေႃႈ ဢမ်ႇမီးဢၵျူဝ်းသင်ၼင်ႇၵဝ်ႇ။ တီႈတီႈမၼ်းၶႂ်ႈၶႅမ်ႉၵေႃႈယဝ်ႉ မၼ်းၶႅမ်ႉၵေႃႈယဝ်ႉ မၼ်းလီယူႇၼင်ႇၵဝ်ႇဢၼ်ၼၼ်ႉ။ ၵွပ်ႈပိူဝ်ႈၼၼ် ဢွင်ႈတီႈတႃႇတေႁဵတ်းၵၢၼ်လီၵုသူဝ်ႇ တႃႇတေႁဵတ်းၼင်ႈၽႃႇဝၼႃႇ ဝိပသ်သၼႃႇၽႃႇဝၼႃႇ ႁႃတၢင်းဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇၼၼ်ႉၼႆႉ ၸွင်ႇတေဝႃႈ တေလႆႈႁႃဢွင်ႈတီႈႁႂ်ႈမၼ်းသၢင်ႇထုၵ်ႇ ယႃႇပေၵႆဝဵင်းပူၼ်ႉ ယႃႇပေၸမ်ဝဵင်းပူၼ်ႉၼၼ်ႉၼႃႇ။ ၼမ်ႉၵေႃႈ ႁႂ်ႈမၼ်းမီးတီႈယူႇတီႈသဝ်း ႁႂ်ႈတဵမ်ထူၼ်ႈ မၼ်းမီးဢၼ်ယႃႉဢၼ်ၵဝ်း မီးဢၼ်ရူပ်ႉၵူၼ် မီးသဵင်ၽဵင်းသဵင်ၵႂၢမ်း မီးသဵင်လူတ်ႉသဵင်ၵႃးပူၼ်ႉ မီးသဵင်ၽိတ်းသဵင်ထဵင်ၵၼ်။ ပေႃးပဵၼ်ၸိူင်ႉၼၼ်ၼႆ ႁဝ်းမႃးၼင်ႈတြႃးၵေႃႈ ၵတ်းယဵၼ်။ ႁဝ်းယူႇႁေႃယူႇႁိူၼ်းႁဝ်းတႄႉၵေႃႈ ႁူႉၼႃႇ ၵမ်ႈႁိူၼ်းတၢင်းသၢႆႉ ၵမ်ႈႁိူၼ်းတၢင်းၶႂႃ ၵမ်ႈႁိူၼ်းတၢင်းၼႃႈ ႁိူၼ်းတၢင်းလင် ၵမ်ႈႁိမ်းၵၢတ်ႇ ၵူၼ်းယူႇႁိမ်းၵၢတ်ႇၶႅၼ်းႁၢႆႉဢႃႈ သဵင်ဢူၼ်သဵင်မေႃႉ ဝႃႈသင်ၵၼ် ၵူၺ်းၵူၺ်းၵေႃႈဢမ်ႇႁူႉ။ ၵမ်ႈၽိတ်းၵၼ် ၵမ်ႈထဵင်ၵၼ် ပေႃးယူႇႁိမ်းႁွမ်းၵေႃႈ လႃႇၵၼ် ၽိတ်းၵၼ် ပေႃႉၵၼ် ဝုပ်ႉၵၼ် ၵမ်ႈပျေႃႇပျေႃႇမူၼ်ႈမူၼ်ႈ သဵင်ၽဵင်းသဵင်ၵႂၢမ်း တိုင်ႇတလၢင်ႇၼႆႉ မၼ်းၵတ်းယဵၼ်ၼႃႇ ပေႃးမၼ်းၼင်ႈတြႃး ယူႇႁဝ်းတိုၵ်ႉၼင်ႈတြႃး ပေႃးသဵင်ၵိုင်ႉၵၢင်ႉႁႅင်းမႃးၼႆၵေႃႈ တူၵ်းၸႂ်ၼၼ်ႉၼႃႇ။ ယူႇလႂ် မၼ်းႁဵတ်းႁႂ်ႈၸႂ်ႁဝ်းၼိမ်လႆႈဢႃႈ။ မၼ်းမိူၼ်ၼင်ႇႁဝ်းမႃးပိုတ်ႇပၢင်တြႃး ယူႇၵႆဝဵင်း ဢမ်ႇၸမ်ဝဵင်းပူၼ်ႉ ဢမ်ႇၵႆဝဵင်းပူၼ်ႉၼႆ ၸင်ႇဝႃႈႁဝ်းလူဝ်ႇ ဢၼ်တီႈၼႆႉၵေႃႈ ဢယေးယႂ်ႇၼင်ႇၵဝ်ႇ။ ပေႃးတီႈမၼ်းသၢင်ႇထုၵ်ႇသၢင်ႇတွၼ်ႈၼႆၸိုင် ႁဝ်းႁဵတ်းၵၢၼ်တြႃးၵေႃႈၶိုၼ်ႈဝႃႈ။ ပေႃးဢႃႇယုင်ႇမၼ်းၼမ်ၼႆ တႃႇၵၢၼ်တြႃးမၼ်းၶိုၼ်ႈဝႃႈ။ ပေႃးမၼ်း ဢႃႇယုင်ႇမၼ်းမီးၼႆၼႆႉ ၵၢၼ်တြႃးၵေႃႈၸဵဝ်းၶိုၼ်ႈဝႃႈ။ လႄႈၵေႃႈ ပိူဝ်ႈၼၼ်ၼႃႇ ၽြႃးပဵၼ်ၸဝ်ႈၵေႃႈ ဢမ်ႇၸႂ်ႈဝႃႈ လႃႈလီႈႁိုဝ်ယူႇၵႂႃႇ လူဝ်ႇတူၺ်း လူဝ်ႇမေႃလိူၵ်ႈမေႃတီႈ မေႃလိူၵ်ႈတီႈလိူၵ်ႈတၢင်းမၼ်းၼႆၼႃႇ။ လႄႈၵေႃႈ ပိူဝ်ႈၼၼ် ၼိုင်ႈ ပေႃးလီသၢင်ႇထုၵ်ႇ တေႃႇဢၼ်ၵူၼ်းၸၢင်ႈတိုဝ်းၵမ် တေၶဝ်ႈမႃးၼႂ်းသႃႇသၼႃႇလႄႈသင် ၼင်ႇၼႆ ပၼ်ႇပေႃးလီသၢင်ႇထုၵ်ႇ ပုၼ်ႈတႃႇ ၸဝ်ႈတႃႇၼ ၶဝ်ႈသွမ်းၽၵ်းသွမ်း ဢၼ်တေလႆႈႁဵတ်းဝေႇယႃႇဝိတ်ႉၸ လႆႈလူႇလႆႈတၢၼ်းၼၼ်ႉ ၼင်ႇႁိုဝ်ပိူၼ်ႈတေဢမ်ႇသုမ်းလွၵ်ႇသုမ်းလၢႆၼၼ်ႉ တေလႆႈၶိုၼ်းတွပ်ႇၵုင်ႇၵျေးၸူး တီႈဢၼ်ပိူၼ်ႈလႆႈလူႇလႆႈတၢၼ်းၼၼ်ႉ ၼင်ႇၵဝ်ႇ ၸဝ်ႈသင်ႇၶႃႇရႁၢၼ်းၼႆႉၵေႃႈ တေဢဝ်သင်တွပ်ႇၵုင်ႇၵျေးၸူးလႃႇၼႆ ၼိုင်ႈ ပေႃးဢမ်ႇသွၼ်လႆႈလၢတ်ႈလႆႈ ၼႆၵေႃႈ တေလႆႈႁဵတ်းလႆႈဝႃႈ။ ပေႃးသွၼ်လႆႈလၢတ်ႈလႆႈၼႆၵေႃႈ ႁဝ်းၵေႃႈလူဝ်ႇမေႃသင်ႇမေႃသွၼ်ဝႃႈ ႁဝ်းလူဝ်ႇလႆႈႁဵၼ်းဢဝ်ပရိယတ်ႉ ႁဵၼ်းဢဝ်ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈ လႆႈမႃးသင်ႇသွၼ်ပၼ်တၵႃႇဝႃႈ ဢေႃႈ တၵႃႇႁဵတ်းမဵဝ်းၼႆႉၼႆႉ မၼ်းသၢင်ႇထုၵ်ႇ ယႃႇပေႁဵတ်းၼႃႈ၊ ပေႃးႁဵတ်းၼႆႉ မၼ်းလီ မၼ်းတေပဵၼ်ဢၵုသူဝ်ႇ မၼ်းတေလူင်းတၢင်းတႂ်ႈ မၼ်းပဵၼ်လွင်ႈတၢင်းမိူၵ်ႈတၢင်းဢမ်ႇလီ မၼ်းၽိတ်းသိၼ်ၽိတ်းထမ်း ပေႃးၵႂႃႇၸွမ်းသဵၼ်ႈတၢင်းၼႆႉ လႆႈလီ လူဝ်ႇမေႃသင်ႇသွၼ် ဢၼ်ၼႆႉၽိတ်းသိၼ် မၼ်းဢမ်ႇလီ ပေႃးႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ ပေႃးႁဵတ်းၵၢၼ်မဵဝ်းၼႆႉ ပဵၼ်မဵဝ်းၼႆႉ ၼႆႉ လူဝ်ႇလႆႈၼႄႉၼမ်းလွင်ႈသိၼ်လႄႈသင် ၼႄႉၼမ်းလွင်ႈသမထ သမႃႇထိလႄႈသင် ၼႄႉၼမ်းလွင်ႈဝိပသ်သၼႃႇလႄႈသင် ဢၼ်ၼႆႉမၼ်းပဵၼ်ပုၼ်ႈၽွၼ်း တီႈၸဝ်ႈသင်ႇၶႃႇရႁၢၼ်း တႃႇတေမဵတ်ႉတႃႇ သင်ႇသွၼ်ပၼ်တၵႃႇ ဢၼ်ပိူၼ်ႈလႆႈမႃးလူႇတၢၼ်း ပတ်ႉၸယသီႇပိူင်သီႇပႃး ဢၼ်ၼႆႉၵေႃႈ ပဵၼ်ဢၼ်တွပ်ႇၵုင်ႇၵျေးၸူးဢၼ်ၼိုင်ႈဝႃႈ။ ၵေႃႈၼႆ သွင်မႃး တႃႇတေတွပ်ႇၵုင်ႇၵျေးၸူး ဢၼ်မၼ်းထိုင်ယွတ်ႈ ထိုင်ၸိၵ်း ထိုင်ၸွမ်ၼၼ်ႉၼႆၵေႃႈ ၵွပ်ႈပိူဝ်ႈ ဢီးၼူၼိူဝ် ဝေႇၼေယသတ်ႉတဝႃႇ ဢီးၼူၼိူဝ် ဢၼ်ႁဝ်းတေလႆႈၵိူတ်ႇ လႆႈထဝ်ႈ လႆႈပဵၼ် လႆႈတၢႆ တင်းၼၼ်ႉ ၽြႃးပဵၼ်ၸဝ်ႈၵူႈသူႇသူႇ ၼေႃႇဢရွင်းၶဝ်ၸဝ်ႈၵူႈသူႇသူႇ ပၸ်ႉၸေႇၵပုတ်ႉထၶဝ်ၸဝ်ႈၵူႈသူႇသူႇ ၸဝ်ႈရႁၢၼ်းတႃႇၶဝ် ဢၵရသႃႇဝၵ မႁႃႇသႃႇဝၵၶဝ်ၸိူဝ်းၼၼ်ႉၼႆႉ ၵွပ်ႈပိူဝ်ႈၶဝ်ၸဝ်ႈလႆႈထူပ်းလႆႈႁၼ်လႆႈၺႃးယဝ်ႉၼႆလႄႈ တြႃးတီႈဢၼ်မီးယူႇၼၼ်ႉ တီႈဢၼ်ႁႃႁၼ်လႆႈပဵၼ်မႃးယဝ်ႉၼၼ်ႉ ၼင်ႇႁိုဝ်လႄႈ တၵႃႇၶဝ်ႈသွမ်းပၵ်းသွမ်း ဝေႇယႃႇဝိတ်ႉၸႃႉႁဝ်းၶဝ်ၼႆႉ ပေႃးတေလႆႈဢွၵ်ႇပူၼ်ႉမူၼ်ႉလွတ်ႈ ပေႃးတေလႆႈၸိမ်းတူၺ်းဢရသႃႇၼိပ်ႉပၢၼ်ႇ ပေႃးတေႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ ဢၼ်တူဝ်ၸဝ်ႈၵဝ်ႇ တီႈဢၼ်လႆႈထူပ်းၵႂႃႇယဝ်ႉၼၼ်ႉ ၼင်ႇႁိုဝ်လႄႈ ပိူၼ်ႈပေႃးတေလႆႈႁူႉႁၼ်ၸွမ်းၼႆၵေႃႈ မီးၸႂ်မဵတ်ႉတႃႇၵရုၼႃႇယႂ်ႇလူင်ၼႆလႄႈ ဢဝ်မႃးသင်ႇမႃးသွၼ်ပၼ် ဢူတ်းယၢပ်ႇဢူတ်းတုၵ်ႉၶလႄႈ ၼင်ႇႁိုဝ်လႄႈ ပိူၼ်ႈပေႃးတေလႆႈပူၼ်ႉတုၵ်ႉၶ ထိုင်သုၶၵတ်းယဵၼ် မိူၼ်ၼင်ႇဢၼ်တူဝ်ၸဝ်ႈၵဝ်ႇလႆႈထိုင်ၼၼ်ႉၼႆလႄႈ ဢၼ်ၼႆႉၵေႃႈ ပဵၼ်ဢၼ်တွပ်ႇၵုင်ႇၵျေးၸူးထႅင်ႈပိူင်ၼိုင်ႈဝႃႈ။ လႄႈဝႃႈ ၼႆႉတွပ်ႇၵုင်ႇၵျေးၸူး တီႈမၼ်းထိုင်ၸိၵ်းထိုင်ၸွမ်ဢႃႈ မၼ်းႁႃတီႈဝႃႈဢမ်ႇမီးဢႃႈ တွပ်ႇၵုင်ႇၵျေးၸူးမဵဝ်းၼႆႉၼႆႉ။ ၵေႃႈၼႆ သၢမ်မႃး သင်ဝႃႈသွၼ်ဢမ်ႇလႆႈ ဢမ်ႇႁူႉလိၵ်ႈႁူႉလၢႆးလႄႈသင် ႁူႉလိၵ်ႈႁူႉလၢႆးလႄႈ ဢမ်ႇၶႂ်ႈသွၼ်လႄႈသင် လူဝ်ႇလႆႈၵျၢင်ႉတိုဝ်းၵမ် လူဝ်ႇလႆႈမီးသိၼ်မီးထမ်းဝႃႈ။ တီႈၵႄႇသုတ်းၼႆႉ တူဝ်ၸဝ်ႈၵဝ်ႇၼႆႉ တေလႆႈႁၵ်ႉသႃသိၼ်ဝႃႈ။ တေလႆႈႁဵတ်းသီႇလ သမထ ဝိပသ်သၼႃႇဝႃႈ။ သွၼ်လႆႈၼႆၵေႃႈ လူဝ်ႇလႆႈမေႃယူႇမေႃသဝ်း လူဝ်ႇမေႃထိင်းဢိၼ်ႇတရေႇ လူဝ်ႇမေႃထိင်းၸႂ် ထိင်းသူပ်း ထိင်းတူဝ်ဝႃႈ ႁႂ်ႈပဵၼ်ၸိူဝ်ႉပဵၼ်ၽၼ်းလီဝႃႈ ႁႂ်ႈပဵၼ်ၼႃးတီႈမၼ်းလီၼႃႇ မိူၼ်ၼင်ႇ လၢတ်ႈလႆႈ သွၼ်လႆႈၼႆၵေႃႈ ႁဵတ်းႁႂ်ႈလႆႈၼၼ်ႉၼႃႇ။ ဢၼ်ၼႆႉၵေႃႈ ၵိုင်ႇထုၵ်ႇ ဢၼ်ပိူၼ်ႈလႆႈလဵင်ႉလူလုမ်းလႃးၼင်ႇၵဝ်ႇဝႃႈ။ ဢၼ်ႁဝ်းမီးသိၼ်မီးထမ်းၶဝ်ႈ ႁဵတ်းသမထ ယူႇၵတ်းၵတ်းယဵၼ်ယဵၼ် သူပ်းၼမ် ဝႃႈၵႂၢမ်းၼမ်ၸိူဝ်းၼႆႉ လၢတ်ႈၼမ် ဝႃႈၼမ် ၵူၺ်းၵႃႈႁဵတ်းႁႂ်ႈႁၼ်ၼၼ်ႉၼႃႇ။ ဢၼ်ၼႆႉၵေႃႈ ၶိုၼ်းတွပ်ႇၵုင်ႇၵျေးၸူး ဢၼ်ပိူၼ်ႈလႆႈမႃးလူႇၶဝ်ႈသွမ်းၽၵ်းသွမ်းလႆႈယူႇၼင်ႇၵဝ်ႇဝႃႈ။ ပေႃးဢမ်ႇပဵၼ်ၼၼ်ၼႆ မၼ်းၸၢင်ႈထုၵ်ႇၼီႈဝႃႈ။ ပေႃးဢမ်ႇႁဵတ်းၸိူင်ႉၼၼ်ၼၼ်ႉ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈႁေႃးဝႆႉၼႂ်းပထမဢေႃးဝႃႇတၼၼ်ႉၵေႃႈ ႁေႃးဝႆႉၸိူင်ႉၼၼ်ၼင်ႇၵဝ်ႇ။ ၵၢၼ်တြႃးတီႈဢၼ်ႁဝ်းႁႃး တင်းမူတ်းတင်းသဵင်ႈၼႆႉ ႁႃလႆႈပဵၼ်ၼၼ်ႉ ၸဝ်ႈရႁၢၼ်းတႃႇၶဝ် 1000 ၼၼ်ႉ 1225 ၼၼ်ႉ 1025 ၼၼ်ႉ ပဵၼ်ၸဝ်ႈရႁၢၼ်းတႃႇမူတ်း ပဵၼ်ဢေႇႁိၽိၵ်ႉၶုသဵင်ႈသဵင်ႈ ဝူတ်ႈတီႈၽြႃးပဵၼ်ၸဝ်ႈသဵင်ႈသဵင်ႈ။ ပေႃးဝႃႈမႃးၸုမ်းၼုမ်းၸူႉတုမ်ၵၼ်ယဝ်ႉၼႆ ပဵၼ်ပထမဢေႃးဝႃႇတ ၽြႃးပဵၼ်ၸဝ်ႈႁဝ်းပရၵၢတ်ႇသႃႇသၼႃႇ။ လုၵ်ႈႁၵ်ႉၵဝ်ၼႆဝႃႈ တြႃးတီႈဢၼ်ႁဝ်းႁႃႁၼ်လႆႈပဵၼ်ၼၼ်ႉ ၼင်ႇႁိုဝ်လႄႈ တၵႃႇၶဝ်ႈသွမ်းၽၵ်းသွမ်း တီႈဢၼ်ပိူၼ်ႈလႆႈလူႇၶဝ်ႈသွမ်းၽၵ်းသွမ်းၼၼ်ႉၼႆ ပိူၼ်ႈတေဢမ်ႇသုမ်းလွၵ်ႇသုမ်းလၢႆ ပိူၼ်ႈတေဢမ်ႇသေၶိင်ႇသေၶၢဝ်းသေယၢမ်း ထိုင်တၢၼ်ႇဢၼ်ပိူၼ်ႈဝၢၼ်ႇၸိူဝ်ႉဝၢၼ်ႇၽၼ်း တီႈဢၼ်ၼႃးလီၼႆႉ ၼင်ႇဢၼ်တြႃးဢၼ်ႁဝ်းႁႃတင်းမူတ်းတင်းသဵင်ႈလႆႈၼႆႉ ၵႂႃႇသွၼ်ပၼ် ၵႂႃႇမွၵ်ႇပၼ်လႄႈၼႆၼႃႇ။ ယႃႇပေၵႂႃႇၸွမ်းၵၼ်သွင်ၸဝ်ႈဝႃႈ ႁႂ်ႈၵႂႃႇတီႈလႂ်ၼိုင်ႈၸဝ်ႈၼိုင်ႈၸဝ်ႈဝႃႈ ၼင်ႇႁိုဝ်လႄႈ သႃႇသၼႃႇပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်းၼႆႉ တေႁိူင်းပိူင်းသႂ်ၵွၼ်ႇၼႆ ၽြႃးပဵၼ်ၸဝ်ႈၵေႃႈ ပရၵၢတ်ႇၸိူင်ႉၼၼ်။ ၵွပ်ႈပိူဝ်ႈၼၼ်ၼႆလႄႈ ပေႃးႁဝ်းမႃးဝူၼ်ႉထတ်းသၢင်တူၺ်းၼႆ ၽြႃးပဵၼ်ၸဝ်ႈၼႆႉ မီးမႁႃႇမဵတ်ႉတႃႇၵရုၼႃႇဢၼ်ယႂ်ႇ မီးတီႈတႅၵ်ႈဢႃႈ။ တေႃႇထိုင်မႃးႁွတ်ႈထိုင်ၶၢဝ်းပၢၼ်ၽွင်းႁဝ်း ယၢမ်းမိူဝ်ႈလဵဝ်ၼႆႉၵေႃႈ ႁဝ်းၵေႃႈယင်းလႆႈမႃးယိၼ်း လႆႈမႃးထွမ်ႇ ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈ ၼႂ်း 45 ဝႃႇလုမ်းလုမ်းၼႆႉ မီးဝႆႉတေႃႇထိုင်ၽွင်းယၢမ်းမိူဝ်ႈလဵဝ် ယွမ်းၵေႃႈဢမ်ႇယွမ်း လိူဝ်ၵေႃႈဢမ်ႇလိူဝ်။ ဢၽိထမ်ႇမႃႇ 42,000၊ သုတၼ်ႇတႃႇ 21,000၊ ဝိၼယ 21,000 ၼႆ ထမ်းတင်းသဵင်ႈၼႆႉ မီးယူႇ 84,000။ ၵေႃႈယင်းတိုၵ်ႉမီးယူႇ ၽွင်းယၢမ်းမိူဝ်ႈလဵဝ်။ တေဝႃႈလိူဝ်ၵေႃႈဢမ်ႇလိူဝ်၊ တေဝႃႈယွမ်းၵေႃႈဢမ်ႇယွမ်း။ ဢၼ်ယွမ်းဢၼ်လိူဝ်ၼႆႉ မၼ်းပဵၼ်မႁႃႇယႃႇၼ မႁႃႇယၢၼ်းၼၼ်ႉၼႃႇ။ ဢၼ်မၼ်းယွမ်းလိူဝ်ၼၼ်ႉ ႁွင်ႉဝႃႈ ထေႇရဝႃႇတ။ ဢၼ်ၼႆႉၵေႃႈ ႁဝ်းၵေႃႈယင်းလႆႈယိၼ်းလႆႈထွမ်ႇ လႆႈႁၼ်ယူႇ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ပူၼ်ႉမႃးသႃႇသၼႃႇၽြႃးပဵၼ်ၸဝ်ႈၼႆႉ 2569 ၼႃႇ ၶဝ်ႈမႃးၶိုင်ႈလိူဝ်ဝႃႈ ႁဝ်းၵေႃႈယင်းတိုၵ်ႉၵၢမ်ႇလီလႄႈ ယင်းလႆႈထွမ်ႇလႆႈယိၼ်းတြႃး တီႈၽြႃးပဵၼ်ၸဝ်ႈႁဝ်းလႆႈႁေႃး လႆႈလၢတ်ႈဝႆႉၼၼ်ႉ။ တေႃႇထိုင်လိူဝ်သေၼၼ်ႉၵႃႈၼႆႉ ႁဝ်းၵေႃႈသမ်ႉလႆႈမႃးယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵပႅတ်ႇပိူင် ၼႂ်းသဵတ်ႈၸႃႇတြႃးသီႇပိူင်ၼႆႉ လႆႈဝႃႈႁဝ်းမီးသုၼ်ႇလႆႈသုၼ်ႇပဵၼ်တႄႉတႄႉၼၼ်ႉၼႃႇ။ တေလႆႈဝႃႈၵၢၼ်ၶဝ်ႈဝႃႇ ၼႂ်းၶၢဝ်းတၢင်း 3 လိူၼ်ၼႆႉၵေႃႈ ပဵၼ်တိုဝ်ႉတၢင်းပုၼ်ႈတႃႇ သြႃႇတၵႃႇၶဝ်ဢႃႈ။ ၵၢၼ်တီႈႁဝ်းမႃးပိုတ်ႇပၢင်တြႃးၼႆႉ ၼႆႉၵေႃႈမိူၼ်ၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈဝၼ်းသွင်ဝၼ်းၼႃႇၼေႃႈ။ ႁဝ်းဝႃႈ ပေႃးၼႂ်းဝႃႇတႄႉၼႆၵေႃႈ ပိူၼ်ႈၵေႃႈၵႆႉၼွၼ်းဝၼ်းသိၼ်ၵၼ်ၼႃႇ၊ 14 15 ၶမ်ႈႁႃႉ 7 ၶမ်ႈ 8 ၶမ်ႈႁႃႉ၊ မၢင်ၵေႃႉၵေႃႈ ၵႂႃႇၼွၼ်း 15 ၶမ်ႈၵၼ်ၼႃႇ။ လုၵ်ႉၸဝ်ႉၸဝ်ႉၵေႃႈမိူဝ်း ၶမ်ႈမႃးဢဝ်သိၼ်ၼႆ ၵၢင်ၼႂ်ၸဝ်ႉမႃးပွၵ်ႈၵၼ်ၼႃႇ။ ၵူၺ်းၵႃႈ ပၢင်တြႃးၼႆႉ ႁဝ်းၵေႃႈလႆႈႁဵတ်းတႄႉတႄႉ။ ၼႂ်း 11 ဝၼ်းၼႆႉ ပေႃးဝႃႈတႄႉတႄႉ ဢၼ်ႁဝ်းလႆႈႁဵတ်းတႄႉတႄႉ မီး 9 ဝၼ်းၵၼ်။ ဝၼ်းပိုတ်ႇမၼ်းၵေႃႈ ဢမ်ႇၵႃႈႁိုဝ်ၼႃႇ။ ဝၼ်းထူၼ်ႈသွင်ၵၼ်ၼႃႇ ဢၼ်ၸႃႉႁဵတ်းၵႂႃႇ။ ၵႃႈၼႆႉ ထိုင်ဝၼ်းပိၵ်ႉမၼ်းၼႆႉၵေႃႈ ပေႃးၵၢင်ၼႂ်ၸဝ်ႉယဝ်ႉၵေႃႈ ယဝ်ႉၼႃႇ၊ ပေႃးထိုင် 8 မူင်း 9 မူင်းမႃး ၵေႃႈပိၵ်ႉပၢင်တြႃးၵေႃႈ လႆႈဝႃႈ ဢၼ်ႁဵတ်းမၼ်းတႄႉတႄႉၼႆႉ မီးယူႇ 9 ဝၼ်းၼႆ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ မၼ်းပေႃးတေလႆႈ ပေႃးႁဝ်းႁတ်းႁၢၼ်တႄႉၼႆၵေႃႈ ႁဝ်းမေႃပိုတ်ႇပတူၼိပ်ႉပၢၼ်ႇလႆႈ။ ပေႃးႁတ်းၼႂ်းပၢင်တြႃးၼႆႉ လႄႈၵေႃႈ ပေႃးႁဵတ်းတႄႉတႄႉ ထိုင်ၶိင်ႇၶႃႈၶၢဝ်းယၢမ်းမႃး ထိုင်ၶိင်ႇလုၵ်ႉတေလႆႈလုၵ်ႉ ထိုင်ၶိင်ႇၵိၼ်တေလႆႈၵိၼ် ထိုင်ၶိင်ႇၼင်ႈတေလႆႈၼင်ႈၼၼ်ႉၼႃႇ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ ပေႃးႁဝ်းဢမ်ႇမီးပၵ်းမီးပိူင်ၸိူင်ႉၼၼ်ၼႆ မၼ်းတေဢဝ်ၸႂ်ႁဝ်းဝႃႈ တီႈၶႂ်ႈႁဵတ်းၸိူင်ႉႁဵတ်း ၶႂ်ႈယူႇၸိူင်ႉယူႇၼၼ်ႉၼႃႇ။ ၸင်ႇဝႃႈ ပိူၼ်ႈၸင်ႇလႆႈမီးပၢင်တြႃးၼၼ်ႉ။ ၵွပ်ႈပိူဝ်ႈၼၼ် ၼႂ်းတိုဝ်ႉတၢင်း ၶၢဝ်းယၢမ်းဢၼ်သၢင်ႇထုၵ်ႇ ဢၼ်ႁဝ်းဝႃႈ လႆႈဢွၼ်ၵၼ်လႆႈမႃးၵျၢင်ႉတိုဝ်းၵမ်တြႃး ပေႃးတေဝႃႈ ၶီႇႁိူဝ်းၼႆႉၵေႃႈ ပဵၼ်ၶီႇႁိူဝ်းလမ်းလဵဝ်ၵၼ်ၼႃႇ။ လႄႈ ပဵၼ်ႁိုဝ်ၵေႃႈ သေတီႈလူၺ်ႈလမ်းလဵဝ်ၵၼ်ယဝ်ႉၼၼ်ႉၼေႃႈ။ တေဝႃႈမေႃၽၢႆးၼႆၵေႃႈ ၵူၼ်းၽၢႆးမၼ်းၵေႃႈမီးယဝ်ႉလူး။ တေဝႃႈဢမ်ႇႁူႉၸၵ်းသဵၼ်ႈတၢင်းၼႆၵေႃႈ ၵူၼ်းႁေႃႈမၼ်းၵေႃႈ ပေႃးမီးယဝ်ႉၼႃႇ။ တေၵမ်မႆႈၸႂ်သင် လူဝ်ႇၵတ်းၵတ်းယဵၼ်ယဵၼ်ၼႆလႄႈ ဝူၼ်ႉယၵ်ႉတူၺ်းၼႂ်းတူဝ်ၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ်ၵႂႃႇၵႄႈ။ မျၢတ်ႈၵေႃႈ ယႃႇပေႁႂ်ႈသုမ်းၼၼ်ႉၼႃႇ။ ၼႂ်းၸူဝ်ႈႁဝ်းမႃးႁဵတ်းၵၢၼ်တြႃးၼႆႉ ပူၼ်ႉၵႂႃႇ 1 ဝၼ်း 1 ဝၼ်းၼႆႉ ယႃႇပေႁႂ်ႈသုမ်းတိၵ်းတိၵ်းၼႃႇ။ ဢမ်ႇၸႂ်ႈႁဝ်းပူၼ်ႉဝၼ်းသွင်ဝၼ်းၼမ် ႁဝ်းသမ်ႉၽိုၼ်ႉၼမ်လိူဝ်ၵဝ်ႇလႄႈသင် ၶၢႆႉၼမ်လိူဝ်ၵဝ်ႇလႄႈသင်ၼႆႉ ပွင်ႇႁဝ်းသုမ်းဢႃႈ။ ၵူၺ်းၵႃႈ ပူၼ်ႉမႃး 2 ဝၼ်း 3 ဝၼ်း 4 ဝၼ်းၼႆႉ ႁဝ်းယၢမ်ႈၽိုၼ်ႉမႃး ဢၢၼ်ႇၼပ်ႉပွၵ်ႈမၼ်းလႆႈၼႆႉ ႁဝ်းၵွႆးၵွႆး သေႃးလူင်းမႃး သေႃးလူင်းမႃးၼၼ်ႉၼႃႇ။ သၢမ်ပွၵ်ႈ မိူဝ်ႈၵူႈပွၵ်ႈတႄႉ ဢၢၼ်ႇၼပ်ႉမၼ်းပေႃးဢမ်ႇလႆႈ။ ၵူၺ်းၵႃႈ ပွၵ်ႈၼႆႉတႄႉ ဢမ်ႇပေႃးလႆႈၽိုၼ်ႉၼမ် ၽိုၼ်ႉသၢမ်ပွၵ်ႈၵူၺ်း။ ႁဵတ်းၵႂႃႇႁဵတ်းမႃး လႆႈၽိုၼ်ႉသွင်ပွၵ်ႈၵူၺ်းၵမ်းၼႆႉ။ ႁဵတ်းၵႂႃႇႁဵတ်းမႃး ၽိုၼ်ႉၼိုင်ႈပွၵ်ႈၵူၺ်းၵမ်းၼႆႉ။ ႁဵတ်းၵႂႃႇႁဵတ်းမႃး ဢမ်ႇၽိုၼ်ႉယဝ်ႉ ၵမ်းၼႆႉ ၵဝ်ဢမ်ႇၽိုၼ်ႉယဝ်ႉ။ လႆႈၼမ်ႉမျၢတ်ႈယဝ်ႉၼႃႇၼၼ်ႉ မၼ်းသုမ်းလူး။ ပေႃးဝႃႈတႄႉၵေႃႈ ႁဵတ်းၵႂႃႇႁဵတ်းမႃး ပေႃးယူႇယူႇသမ်ႉၽိုၼ်ႉၵႂႃႇ ၽိုၼ်ႉမႃးၼမ်ၶိုၼ်ႈ ၼမ်ၶိုၼ်ႈ ႁႂ်ႈမၼ်းသုမ်းဢႃႈၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႆၵေႃႈ မျၢတ်ႈၵေႃႈ ယႃႇပေႁႂ်ႈသုမ်း ႁႂ်ႈႁဝ်းလႆႈဢလၢင်းၵေႃႈလီဝႃႈ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ ႁဝ်းတေထုၵ်ႇလီဝႃႈ။ ၼီႈၵဝ်ႇၵေႃႈ ဢမ်ႇသၢႆတႅၼ်းလႆႈၶိုၼ်း သမ်ႉပေႃးလူဝ်ႇႁႃၼီႈမႂ်ႇ တုၵ်ႉၶၸိူင်ႉၼၼ်။ ၵိူတ်ႇမႃး ၽဝၸၢတ်ႈပၢၼ်လႂ်ၵေႃႈ လူဝ်ႇၵႂႃႇသၢႆၼီႈယူႇတိၵ်းတိၵ်းၼႃႇ။ ၵူၼ်းမီးၼီႈၼႆႉ မၼ်းဢမ်ႇပျေႃႇလူး။ ၼီႈၵဝ်ႇၵေႃႈ ဢမ်ႇသၢႆတႅၼ်းလႆႈၶိုၼ်းၼႆႉ သမ်ႉလူဝ်ႇၶိုၼ်းႁႃၼီႈမႂ်ႇ။ ပေႃးတၢႆယဝ်ႉ သမ်ႉၵႂႃႇသၢႆၼီႈ လိူဝ်ၸႂ်ၼႃႇ တုၵ်ႉၶၸိူင်ႉၼၼ်လႄႈ ၵေႃႈလႆႈၼီႈၵဝ်ႇၵေႃႈသၢႆလႆႈ ၼီႈမႂ်ႇၵေႃႈ ဢမ်ႇဢဝ်ထႅင်ႈ။ ႁႃဢရၢင်းဝႆႉ လႆႈၼမ်ႉမျၢတ်ႈ ပွၵ်ႈဢိတ်းပွၵ်ႈဢိတ်းၼႆႉၵေႃႈ ၵတ်းယဵၼ်ၼႃႇ ၵမ်းၼႆႉ။ ပေႃးဢမ်ႇမီးၼီႈယဝ်ႉၵေႃႈ ႁဝ်းတေဢမ်ႇလႆႈၵႂႃႇၸႂ်ႉၼီႈထႅင်ႈယဝ်ႉၼႃႇ။ လိူဝ်သေၼၼ်ႉ ၼႂ်းၵူၼ်းသတ်ႉတဝႃႇရႃႇ တင်းမူတ်းတင်းသဵင်ႈၼႆႉ လႆႈမႃးၸႂ်ႉၼီႈ ၸႂ်ႉၼီႈဝႃႈၼၼ်ႉ လႆႈမႃးၸႂ်ႉၵမ် တီႈဢၼ်တူဝ်ၸဝ်ႈၵဝ်ႇလႆႈႁဵတ်းဝႆႉ။ ပေႃးဢမ်ႇမီးၼီႈၵေႃႈ ဢမ်ႇမီးၵမ်ဢဝ် ဢမ်ႇမီးၵမ် မီးၵမ်ဢဝ် မၼ်းယူႇၼိူဝ်ၵမ် မၼ်းၵေႃႈပဵၼ်ၸၼ်ႉလေႃးၵုတ်ႉတရႃႇ။ ပေႃးပိၵ်ႉဢပႄႇသီႇၽုမ်ႇမိလႆႈယဝ်ႉၼႆၵေႃႈ ၶႅမ်ႉဢဝ်ၼႃႇ။ ၼီႈႁဝ်းၵေႃႈ ဢမ်ႇမီးဢႃႈ ႁဝ်းမီးဢရၢင်းဝႆႉယဝ်ႉ။ လိူဝ်သေၼၼ်ႉ ႁဝ်းလူဝ်ႇမီးၼမ်ႉမျၢတ်ႈၵႄႈ မၼ်းဢမ်ႇသုမ်းဢႃႈ။ ၸင်ႇဝႃႈ ဢရိယႃႇဝႃႈၼၼ်ႉ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်။ ၵွပ်ႈပိူဝ်ႈၼၼ်ၼႃႇ ၼႂ်းၵႃႈပၢၼ်ၽွင်းႁဝ်း ယၢမ်းမိူဝ်ႈလဵဝ်ၼႆႉၼႆၵေႃႈ ပေႃးႁဝ်းႁဵတ်းတႄႉၵေႃႈ တေလႆႈထူပ်းတႄႉယူႇ။ ၵူၺ်းၵႃႈ မၼ်းပဵၼ်ၵႃႈပၢၼ်ဢၼ်ႁဝ်းႁႃးၼႆႉ ပဵၼ်ပၵတိသႃႇဝၵ။ မိူဝ်ႈၵႃႈပၢၼ်ပုတ်ႉထၶမ်းၽြႃးပဵၼ်ၸဝ်ႈ တိုၵ်ႉယူႇၼႆႉ ပဵၼ်မႁႃသႃႇဝၵ လႄႈ ဢၵ်ႉၵရသႃႇဝၵ။ ပိူၼ်ႈႁွင်ႉဝႃႈ သတ်ႉထႃႇဢရိယႃႇ၊ ပိူၼ်ႈႁွင်ႉဝႃႈ သုၶပတိပတႃႇပိၺ်ႇၺပုၵ်ႉၵူဝ်ႇ။ ပေႃးလႆႈတုၵ်ႉၶမိူၼ်ႁဝ်းၸိူင်ႉၼႆ ပေႃးထွမ်ႇတြႃးသုတ်းၵႂႃႇယဝ်ႉၵေႃႈ တူၵ်းပဵၼ်သေႃးတႃႇပၼ်ႇၵႂႃႇၸိူင်ႉၼႆ။ ၼၼ်ႉၵေႃႈ ဢဝ်သတ်ႉထႃႇယုမ်ႇယမ် ၼိူဝ်ၶေႃႈသင်ႇၵႂၢမ်းသွၼ် ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈ တတ်းပႅတ်ႈဝိၸိၵိတ်ႉသႃႇ တၢင်းဢွၼ်တၢင်းယဝ်ႉၵေႃႈ ဢတ်ႉတသမ်ႉၶၢတ်ႇတၢင်းလင် လႆႈပဵၼ်သေႃးတႃႇပၼ်ႇၵႂႃႇ။ ၵွပ်ႈပိူဝ်ႈပိူၼ်ႈပဵၼ်သတ်ႉထႃႇဢရိယႃႇ ၵွပ်ႈပိူဝ်ႈပိူၼ်ႈပဵၼ် သုၶပတိပတႃႇပိၺ်ႇၺပုၵ်ႉၵူဝ်ႇ။ ၵူၺ်းၵႃႈ ႁဝ်းၼႆႉသမ်ႉပဵၼ် တုၵ်ႉၶပတိပတႃႇပိၺ်ႇၺပုၵ်ႉၵူဝ်ႇ ပဵၼ်ပၵတိသႃႇဝၵ။ တေလႆႈႁဵတ်းတႄႉႁဵတ်းၼႃႇ တေလႆႈႁတ်းၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်းႁႂ်ႈလႆႈ ၸုၼ်ႉၶၼ်ႇထႃႇ ယၢင်ႇမၢၵ်ႈၵေႃႈ တေလႆႈႁတ်းၸုၼ်ႉလႆႈၼၼ်ႉၼႃႇ။ ပေႃးၸုၼ်ႉလႆႈၵေႃႈ မၼ်းၸင်ႇတေထိုင်လႆႈၼၼ်ႉၼႃႇ။ ၵႃႈပၢၼ်ႁဝ်းၼႆႉ တေလႆႈပဵၼ်ၸိူင်ႉၼၼ်ၼႃႇ။ တူၺ်းတေႃႇထိုင်ၸဵပ်းၼၼ်ႉ ပေႃးသုတ်းၵႂႃႇ၊ တူၺ်းတေႃႇထိုင်တုၵ်ႉၶၼၼ်ႉ ပေႃးသုတ်းၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းဢႃႈ။ ပေႃးပဵၼ်ၸိူင်ႉၼၼ်ယဝ်ႉၵေႃႈ မၼ်းတေထိုင်ၼင်ႇၵဝ်ႇ၊ မၼ်းၵေႃႈဢမ်ႇယၢပ်ႇၼင်ႇၵဝ်ႇ။ ပေႃးႁဵတ်းၵၢၼ်လႄႈ ႁဝ်းဢမ်ႇသုမ်း ႁဝ်းလႆႈဢရၢင်း ႁဝ်းလႆႈၼမ်ႉမျၢတ်ႈယူႇၵေႃႈ မၼ်းယၢပ်ႇ၊ ဝၼ်းၼိုင်ႈၵေႃႈဝၼ်းၼိုင်ႈတေထိုင်၊ ပၢတ်ႈၼိုင်ႈၵေႃႈပၢတ်ႈၼိုင်ႈ၊ လိူၼ်ၼိုင်ႈၵေႃႈလိူၼ်ၼိုင်ႈ၊ ပီၼိုင်ႈၵေႃႈပီၼိုင်ႈဢႃႈ တိုၼ်းတေထိုင်၊ ၸၢတ်ႈၼိုင်ႈၵေႃႈၸၢတ်ႈၼိုင်ႈဢႃႈ။ ၵွပ်ႈပိူဝ်ႈႁဝ်းလႆႈမႃးၽိုၵ်းၸိူဝ်ႉၽိုၵ်းၽၼ်း ဝၢၼ်ႇၸိူဝ်ႉဝၢၼ်ႇၽၼ်းမၼ်းယဝ်ႉၼႃႇ။ ဝၼ်းၼိုင်ႈၵေႃႈဝၼ်းၼိုင်ႈ၊ ၼႃႈၼိုင်ႈၵေႃႈၼႃႈၼိုင်ႈ၊ ၼႂ်းၼႃႈသီႇၼႃႈၼႆႉ တိုၼ်းတေလႆႈမၢၼ်ႇမၢၼ်ႇဢႃႈ။ ပေႃးႁဝ်းၵႆႉၽိုၵ်းယူႇတိၵ်းတိၵ်း တေႃႇၸူဝ်ႈဢသၢၵ်ႈသၢႆၸႂ်ႁဝ်း ပေႃးသုတ်းၵႂႃႇ ဝႆႉဝႃႈမိူၼ်ၵၢၼ်ႁဝ်းဢၼ်ၼိုင်ႈ၊ ၵွပ်ႈပိူဝ်ႈၵၢၼ်ယူႇႁေႃယူႇႁိူၼ်းၼၼ်ႉ ႁဝ်းယင်းလႆႈလဵင်ႉမၼ်းၵူႈဝၼ်းၼေႃႈ၊ လဵင်ႉတူဝ် လဵင်ႉသူပ်းၼၼ်ႉ။ ၵမ်းၼႆႉ ဢႃႇႁႃႇရတၢင်းၸႂ်ၼၼ်ႉၼႆႉၵေႃႈ ႁဝ်းၵေႃႈလူဝ်ႇလဵင်ႉၵၼ်၊ ႁဝ်းၵေႃႈဢမ်ႇမီးၶိင်ႇၶႃႈၶၢဝ်းယၢမ်းလဵင်ႉၵၼ်ႁိုဝ်လူး။ ဢႃႇႁႃႇရတၢင်းသူပ်းတၢင်းတူဝ်ၼႆႉ ႁဝ်းလဵင်ႉၵူႈဝၼ်းၵူႈဝၼ်းၼႃႇ။ ပီၼိုင်ႈမီးယူႇ 360 ဝၼ်းပၢႆၼႆႉ၊ ၵူၺ်းၵႃႈ ဢႃႇႁႃႇရတၢင်းၸႂ်ၼႆႉ ႁိုင်ႁဝ်းလႆႈလဵင်ႉၼိုင်ႈပွၵ်ႈ။ ဢမ်ႇပေႃးၶႂ်ႈမီးၶိင်ႇမီးၶၢဝ်း မီးယၢမ်းမၼ်းၵေႃႈ ႁိုဝ်ဢၼ်လႆႈႁဵတ်းၵၢၼ်တြႃးၵေႃႈ မၼ်းပဵၼ်ၶၢဝ်းယၢမ်းတီႈဢၼ်ၵႄႇ။ ၵွပ်ႈပိူဝ်ႈၼၼ် ၼႂ်းၶၢဝ်းယၢမ်းတီႈဢၼ်သၢင်ႇထုၵ်ႇၼႆႉၼႆၵေႃႈ ႁဝ်းလူဝ်ႇပေႉတူဝ်ပေႉၸႂ် ၶတ်းတူဝ်ၶတ်းၸႂ်လႆႈၼၼ်ႉၼႃႇ၊ ယႃႇပေၸွမ်းတူဝ်ၸွမ်းၸႂ်ၼၼ်ႉ၊ လူဝ်ႇၶတ်းမၼ်းၽွင်ႈဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈၵေႃႈ ႁဝ်းဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ် မီးဢၼ်လႂ်ၽွင်ႈလႃႇ ၼႆတီႈဝႃႈပဵၼ်တူဝ်ၶွင်ႁဝ်းၼႆႉ ႁဝ်းမေႃပွႆႇၽႃႈဝၢင်းဝႃႈ ဢေႃႈ ၼႆႉၵေႃႈ ဢမ်ႇၸႂ်ႈတူဝ်ၵဝ်လူး ဢၼတ်ႉတ။ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ်လူး ဢၼတ်ႉတ။ မၼ်းမႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ ထမ်းမီးႁၼ်ႁၼ်ၸဵပ်း ထမ်းၸႂ်ႁူႉဝႃႈၸဵပ်းၼႆႉ ပဵၼ်ဢၼတ်ႉတ။ ထမ်းမီးႁၼ်ႁၼ်တုၵ်ႉၶ ထမ်းၸႂ်ႁူႉဝႃႈတုၵ်ႉၶၼႆႉ ပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇၸဵပ်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ႁဵတ်ႇၸဵပ်းႁဵတ်ႇတုၵ်ႉၶ ပဵၼ်သင်၊ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ်။ ႁဵတ်ႇသုၶပဵၼ်သင် ဢမ်ႇမီးႁူဝ်မီးၶႃ ဢမ်ႇမီးမိုဝ်းမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူင်း ဢၼ်ႁၼ် ဢၼ်ဝူၼ်ႉ ဢၼ်ဝူၼ်ႉ ဢၼ်ႁၼ် ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။